Duggātukaṭṭhonuddhakoṭṭhāya nānābhāsabhā bhushumbhi buddhaṃ sabba dhamma sabba saṅgha sabba dema pūjema. Idaṃ no puññaṃ nibbānassa paccayo hotu. သႃႇထု ၸဝ်ႈ သႃႇထု ၸဝ်ႈ။ ယၢမ်းလဵဝ် ပီမႂ်ႇတႆး ႁွတ်ႈမႃး ၼိုင်ႈၶိုၼ်း ၼိုင်ႈႁၼ် ၼိုင်ႈၸၼ်ႉ မၼ်းမိူဝ်ႈၼႆႉ ႁဝ်းၶႃႈ တေႁဵတ်းပဵၼ်မင်ႇၵလႃႇ လွင်ႈလီလွင်ႈငၢမ်း ယၢမ်းၼႆႉ ၵဵမ်ယိင်းၵဵမ်ၼၢႆး ၵဵမ်ယိင်းၵဵမ်ၸၢႆး မၼ်းတေလႆႈသၢင်ႈၼမ်ႉၵုသူဝ်ႇ ႁဵတ်းပဵၼ်ၵၢၼ်လီ တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ လႆႈတီႈသုၶ တွင်းတႃႇၸႂ်ပႆ ၸိုင်ႈလႆႈပဵၼ်ၼႆႉ ၽူႈၸႂ်ၵူၼ်းၵူၼ်း လႆႈၵူၼ်းၵူၼ်း ၽၢၼ်မွင်း ၵူၼ်းလီ ဢၼ်ၸၢင်ႈသုၶ ၸၢင်ႈသရၵ်ႉ ၵူၼ်းၸူဝ်ႈ ဢိင်ၸူဝ်ႈ ၸၢင်ႈသုၶ ၶဝ်ႈၼႂ်းၶွင်ၼႂ်းၶွင် ပေႃးၶွင်လီတီႈသုတ်းၶွင် မူႇၵႃႇယုၵ်ႉၼမ်ႉ တိတ်းတေႃး သၽေႃးၶဝ်ပႆႇလူၺ်ႈ ၵတ်းယဵၼ်ၸႂ် ၵႃႈႁႂ်ႈၵူၼ်းဢရႃႇသီႇမၼ်းယိင်း ၸဵမ်ၸိၵ်းၸိင်ႇလဵၵ်း သတ်ႉတႃႇၶွင် ယင်းၸရုလၢၼ်ႇ သုၼ်ႇသၢၼ်ႇ ၵိင်ႇၽႃႇမျႃး ပွင်ႁွင်ႈၼႂ်းမိူင်းၵူၼ်း တူဝ်ၼႂ်းမိူင်းၽီၼႆႉ လီၵေႃႈ လႆႈဝၼ်းၵၼ်လီ ၼႂ်းၵႃႇလသမႃႇၸိၵိတတွၼ်း ပဵၼ်ၼၢင်းလီမုၼ် ပဵၼ်ၶုၼ်ၽုင်းမျႃး ၵမ်ႇႁဝ်းၼၼ်ႉ ယႃႇႁွမ်ၼူ ဢၼ်ဝႃႈ ၶီႈၽူဝ်ၵူၼ်းသွမ်း ယူႇယူႇယွမ်းယွမ်း ၸိူဝ်းၼၼ်ႉ ႁႂ်ႈမၼ်းယၢၼ်ယၢၼ် ပၢတ်ႇၵႂႃႇ မိုၼ်ႇသႅၼ်ၽွင်လႄႈ ၸၵျႃႇဝလႃႇ မိုၼ်ႇႁဵင် ၸိူင်ႉမဝ်ႇၵႃႉ ယၶုတၵ်ႉၵၼႃႇၶႃႇ မဵဝ်းယွႃႇ ပၢတ်ႇတႄႇ ၵၼေႇၵသိုင်ႇ ၵထိုင်ၵၢင်ၸိူင်း ၵမိူင်းၸိုင်ႈတႆး ႁႂ်ႈမၼ်းၽူင်းဝႆႉ ပၢၵ်ႇၵႆၵႃႈသဵင်ႈသဵင်ႈ ၵဵင်ႇပၢင်ႇသွင်သိူဝ်း ႁူမ်ၸိူဝ်းတီႈဝၢၼ်ႈတီႈၼႃး ႁူမ်ပႃးတီႈႁိူၼ်းတီႈယေး တီႈတူဝ်တီႈၸႂ် ဢသႂ်ၸိုၼ်ႈသၢၼ်း ယိူင်ႈပၼ်မွၵ်ႇမေႃၵီႈ ယၢၼ်လွတ်ႈမၼ်း ၶိုၵ်ႉၽေးဢၼေႇ ၵမ်ႇလမ်ၸဝ်ႈဝႃႈမီးၼၼ်ႉၼေႃႈ။ ၸဝ်ႈဝႃႈပဵၼ်ၵူၼ်း ၵူၼ်းလီပဵၼ်သီၵူၼ်းၵႄႇယဝ်ႉ ၸဝ်ႈမီးၵႆႇတူဝ်ၵူဝ်လမ်မၼ်း ၽယႃးၼႆႉၵႃႈသၢင်ႈၶၢဝ်ႇလိူင် မိူၼ်ၽိူင်ႈၶမ်းၶုၼ် ၵိၼ်ၸေႈႁႅင်းၵိၼ် ၸဵတ်းတူဝ်ပၢႆးၵီႈ ၽူႈမီးပိူင်ၶုၼ်ၼၢင်းၵႅမ် ၽူႈၼမ်းဝၼ်းသၢႆၼႃႇ သႂ်ႇတူဝ်ထႅင်ႈ ႁၼ်ၼႃႇၸၢင်ႈ ၸပ်းမိူဝ်းဝဵင်းသိုဝ်ႈမႃး ၶၼ်သေႃးလၼ်ႇၼႃႇ လီသေမၼ်းလူင် ႁွတ်ႈယႃႉမၼ်းတွင်း တေမႃးပွင်ၼႂ်းတလၢင်း ၶူမ်ၽူၺ်ၵမ်း ၵေႃႈၼေႃႈလီၼုမ်ႇ ၵမ်းၼၼ်ႉ ၸဵမ်ယိင်းလေႃးတၢႆ ၸဵမ်တၢႆလေႃးၼၢင်း ပၢၼ်ၸၢင်းၵေႃႈလူင်း ၵၢၼ်သိုၵ်းၵူၼ်း လႆႈၶွင်လႆႈၶူင်း လႆႈဢူႈလႆႈလွင်း လႆႈဝၢင်းလႆႈၶွင် မိူဝ်ႈယၢမ်းလဵဝ် ၶႃႈလႆႈဝၼ်းၵၼ်ၼႃႇ ၵႅပ်ႈလၢၼ်ႇ ၽၵ်းၽၼ်း ပႅတ်ႇၶိူဝ်း ၸွင်ႇႁႂ်ႈယႂ်ႇယဝ်ႉ ၸွမ်းၸဝ်ႈ ပႃႇမႃႇၼိပ်ႉပၢၼ်ႇ မၼ်းၸုမ်ႇ ၵူၺ်းၵႃႈ ၸူဝ်ႈၵႃႈၵျၢပ်ႈတႃႇ ပဵၼ်ၸဝ်ႈပႆႇၶေႃ ၶွင်ၸဝ်ႈပႆႇဝူၼ်ႉ ၵူၼ်းမူၼ်ႈပႆႇလႅပ်ႈ ၶုင်ၵျၢင်ႉယၢမ်းလဵၵ်ႉၼႆႉ ဢၼ်လႆႈပွင်ႁဵတ်းၵုသူဝ်ႇ လူဝ်ႇလႆႈဢႃႇယုဝၼ်ႇၼ သုၶ ပလ ပတိ ထႃႇၼ ယသ ၵိတိ ၸိတိ တေႇၸႃႇ မၼ်ႇၶျေႃႉ ဢၼ်လႆႈၵေႃႉသူႇတေႃႇ ၵေႃႉၶေႃၵူၼ်းၼႆႉ တီႈလီလႆႈလၢတ်ႈ ၸၢင်ႈႁႂ်ႈလႆႈလၢတ်ႈ မဝ်ႇတၢတ်ႈ မဝ်ႇဝီ မဝ်ႇႁူႉ ၸိူဝ်းၼၼ်ႉ ႁႂ်ႈလႆႈယၢတ်ႇယၢတ်ႇ ၵၢတ်ႇပႅတ်ႈ သဵင်ႈသဵင်ႈ ၼိမ်ၵဵင်ႇ သိူဝ်းပျေႃႇ ပွင်ၵေႃႇ ၸဝ်ႈၽူႈၺႃးယႂ်ႇ ၶိုၼ်ႈၼမ်ၶိုၼ်ႈ မီးပိၺ်ႇၺႃႇၺၢၼ်ႇ ႁၼ်လူင် တြႃး ႁၼ်လူႉႁၼ်လႅင်း ၼႂ်းၸဵဝ်းပဵင်းၼၼ်ႉတႃႉ။ မိူဝ်ႈလႂ် ၽြႃးပဵၼ်ၸဝ်ႈ လိၵိတေႇယ ဢုမပပုၸ်ႉၸႃႇ လႄႈ တီႈမိူင်းၸဝ်ႈၶဝ် ၸိုဝ်ႈၵေႇတုမတီႇ၊ ပေႃႈၸဝ်ႈၶဝ် ၸိုဝ်ႈသုပျႃႇမႃႇ၊ မႄႈၸဝ်ႈၶဝ် ၸိုဝ်ႈပျႃႇမႃႇၼဝတီႇ၊ မႄႈၼၢင်းၸဝ်ႈၶဝ် ၸိုဝ်ႈၸၼ်ႇတမုၵ်ႉၶီႇ၊ လုၵ်ႈၸၢႆးၸဝ်ႈၶဝ် ၸိုဝ်ႈပျႃႇမႃႇဝုၼ်ႇသ တုၵ်ႉၵရၵရိယႃႇ ၸဵတ်းပၢၼ်ၵႂၢင်ႈ မိူဝ်ႈမႅၼ်ႈမိူဝ်ႈမွၵ်ႇၼုၵ်ႉ ၽူႈၵုမ်ႇ ၽူႈၵုမ်ႇၵမ်ႇၶေႃ ၼေႃႈၼေႃႈ ယွတ်ႈၼုမ်ႇ သုမ်ႇသၢင်ႈယၢင်ႈယႂ်ႇ တီႈလႆႈၸေႇတူဝ်ႇ ပဢူဝ်ႇၼႃႇရီႇ 14 ယႅတ်ႉတႅင်ႇ ၸုတ်ႉတွၼ်ႇ ၸိူဝ်းထွမ်ႇ ပဝ်ႇၶဝ်ႈဢုၼ်ႇ မႃးလႅင်းၵိၼ်တၢၼ်ႇ ယဝ်ႉလႄႈ ၶိုၼ်းထၢၼ်ႇၼူၼ်း ၶူဝ်းထိပ်ႇၶွင်ၼမ်ႉၼၢႆးလူၼ်ႉ ၵမ်းၼၼ်ႉ ႁဝ်းၶႃႈ တင်းၸိူဝ်းတင်းၸုမ်း ၽႂ်လႄႈ ၶိုၼ်းသေ ၶိုၼ်းၸုမ်းပၼ် ၵဵင်ႇၵေႃႇၸေးယူဝ်း ၸဝ်ႈၸဵဝ်းမၼ်းၼၼ်ႉ သင်ႇၵၼ်ပႆ တူဝ်ထဝ်ႈမူၺ် ထုင်းထုင်း သွမ်းသွမ်း တၢင်းၵႄႇၼၼ်ႉ တၢင်းၼႃႈ မိင်ႇမုၵ်ႉၸဵဝ်း တၶူဝ်းပိူင် ၶႄႇမႆႈ ၽလိူင်ၵၢၼ်ၶမ်း လိၼ်တႃႇမၢင်ႇ တၢင်းငၢမ်း ၶၼ်ၽၵ်းပူ သႂ်ႇႁူဝ်လႅင်း ၵႃႈသႅင်ၵႃႈသိူင်း မိူင်းၽႅဝ်ၼႂ်းမိူင်း တၢမ်ႇတၢင်းမူၼ်း ႁူပ်ႉလႆႈ သတိယၢင်ႇၶၼ် မႃးၸီႇၶေႃး တၢင်းဢိင်ၵျေႃႇ မိၼ်ထၢၼ်ႇၵေႃႈလႆႈ မိၼ်ပၢႆႈမၼ်း မွၵ်ႈသဵင်ႁႃႈ တႃၶွင်ဢွင်ႇလမ် ၶၢမ်ႇပွႆး သမႆႉၽႃႈတိၼ်ၸဝ်ႈႁဝ်းၶႃႈ ဢွၼ်ႁွတ်ႈႁဵၼ်း ယိူဝ်ႈႁဵၼ်းၶၢမ်ႇၼမ်ႉ တူဝ်ၵၼၢၼ်းႁႃႈ ၵၼၢၼ်းတင်းသဵင်ႈလူၺ်ႈတႃႉ မုၼ်ႁူၺ်ႇ မုၼ်ၼႆႉ မုၼ်ၼေႃႈ။ သႃႇထု သႃႇထု သႃႇထု။ ဢေႃႈ ယၢမ်းလဵဝ်ၶႃႈ ၸဵမ်ၽီၸဵမ်ၵူၼ်း ၸဵမ်ၽီၸဵမ်ၼၢႆး ၸဵမ်ၽီၸဵမ်ၸၢႆး ဢၼ်လႆႈဝၼ်းၵၼ်ဢဝ် တၢင်းမိုဝ်း 10 ၼိဝ်ႉ ၸၢင်ႇ 10 မွၵ်ႈ ၸွင်ႁူဝ် ၵူဝ်ယမ်ယႃႉ လႆႈဝႆႈယူႇ ပူႇၸေႃႇၵၼ်ၵေႃႈ တမ်ႈတီႈၽြႃးပဵၼ်ၸဝ်ႈ တမ်ႈတီႈတြႃးထမ်းၸဝ်ႈ တမ်ႈတီႈသင်ႇၶႃႇတူၼ်ၸဝ်ႈ ႁူမ်ႈၶေႃၵၼ် ၵူႈၸဝ်ႈၵူႈၽိင်ႈ ၵူႈယိင်းၵူႈၸၢႆး တင်းသဵင်ႈၶႃႈ။ ပုတ်ႉထင်ႇ ပူႇၸေႇမိ ထမ်ႇမင်ႇ ပူႇၸေႇမိ သင်ႇၶင်ႇ ပူႇၸေႇမိ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႇတူဝ် ႁဵတ်းသူပ်းဝႃႈ သႂ်ၵျၢမ်ႇ ၼႂ်းၵမ်ႇ သၢမ်ယိူင်ႈ ၸိူဝ်းၼၼ်ႉ သင်လႆႈဢဝ်ပိူင် ၽိတ်းၵႂႃႇ ပုၼ်ႈတႃႇ ယဵၼ်ႁၢႆ ယၢမ်းၼႂ်းၵမ်ႇ တီႈၽႂ် ၼုတ်ႉတမံ။ ဢေႇတံ သရၼမၵ်ႉၵမ သပ်ႉပတုၵ်ႉၶႃႇ ပမုၸ်ႉၸတိ။ ၵေႇတံ ၵေႃး သရၼံ ၶေႇမံ ၵေႃႉဢၼ်လႆႈပုင်ႇဢိင် ၽြႃး တြႃး သင်ႇၶႃႇ ရတၼႃႇ သုမျၢတ်ႈ တင်းသၢမ်ၼၼ်ႉ ဢမ်ႇပၼ်မီးၽေးၶဵၼ်သေ တၵ်းပၼ်ပဵၼ်ၶိုၼ်ႈယႂ်ႇမႂ်ႇသုင် ၵႂႃႇဝၼ်းတၢၼ်ႇမိူဝ်းၼႃႈယဝ်ႉ။ ဢေႇတံ ၵေႃး သရၼ မုတ်ႉတမံ ပုင်ႇဢိင်တၵႃႉ ပုင်ႇဢိင်ၼႂ်းလေႃးၵႃႉၼႆႉ ဢၼ်ႁဝ်းလႆႈၵိူဝ်းလီ ပုင်ႇဢိင် ၽြႃး တြႃး သင်ႇၶႃႇ ရတၼႃႇ သုမျၢတ်ႈ တင်းသၢမ်ၼႆႉ ပဵၼ်ဢမျၢတ်ႈ ဝၼ်းတွၼ်းတၢင်ႇလိူဝ်ပိူၼ်ႈ တင်းမူတ်းတင်းသဵင်ႈယဝ်ႉ။ ၵေႇတံ ၵေႃး သရၼမၵ်ႉၵမ သပ်ႉပတုၵ်ႉၶႃႇ ပမုၸ်ႉၸတိ။ ဢဝ်လွင်ႈတၢင်းဢၼ်ႁဝ်းလႆႈၵိူဝ်းလီ ပုင်ႇဢိင် ၽြႃး တြႃး သင်ႇၶႃႇ ရတၼႃႇ သုမျၢတ်ႈ တင်းသၢမ် လႆႈလူႇလႆႈတၢၼ်း တင်းမူတ်းတင်းသဵင်ႈ ၸိူဝ်းၼႆႉ လွင်ႈတၢင်းမၼ်းသေလႄႈ တီႈယွင်ႈတီႈတွင်ႈ ယၢပ်ႇယၢၵ်ႈၶၢၼ်ၸႂ် တင်းမူတ်းတင်းသဵင်ႈ ၸိူဝ်းၼၼ်ႉ တၵ်းဢွၵ်ႇမူၼ်ႉပူၼ်ႉလႆႈယူႇယဝ်ႉၼႆ ၸွမ်းၼင်ႇ ပုတ်ႉထမုၼ်ၶမ်း ၽြႃးပဵၼ်ၸဝ်ႈ ႁေႃးမႃးၼင်ႇၼႆ။ မိူဝ်ႈၼႆႉ ဝၼ်းၼႆႉ ပီသႃႇသၼႃႇ 2566 ၼီႈ လွင်ႈလီပီတႆး 2117 ပီမႂ်ႇ 1 ဝၼ်း တေလႆႈမီးမႃး တၵႃႇႁဝ်းၶဝ် ၼႂ်းတူင်ႇဝဵင်းပၢင်လူင် တင်းမူတ်းတင်းသဵင်ႈ ဢွၼ်ၵၼ်ႁဵတ်းၵၢၼ်လီ ၵွင်းမူးၵုသူဝ်ႇ ဢွၼ်ၵၼ်ႁဵတ်း ပဵၼ်ပၢင်ႁူမ်ၸူမ်း ပီမႂ်ႇတႆး 2117 ၼီႈ ပဵၼ်တီႈပီမႂ်ႇ 1 ဝၼ်းၼႆႉလႄႈ ဢၼ်ၼၼ်ႉ ပီမႂ်ႇတႆး 2117 ၼီႈ ပီမႂ်ႇ 1 ဝၼ်းၼႆႉ လွင်ႈတၢင်းမၼ်းသေလႄႈ ယွၼ်းၽွင်းတေႃႈလဵဝ် တၵႃႇၶဝ် တင်းမူတ်းတင်းသဵင်ႈ ဢွၼ်ၵၼ်လႆႈမႃး ပူႇၸေႃႇၵၼ်ႇတေႃး ဝႆႈသႃလႄႈသင် လႆႈလူႇလႆႈတၢၼ်း လႆႈၵပ်းၸွမ်းၵပ်းပၢၼ်း ယၢမ်းသင်ႇၶႃႇၸဝ်ႈ ယႃႇသႃႇၵႃႇလိမုၵ်ႉ ပီႈပီႈၼွင်ႉၼွင်ႉ တင်းမူတ်းတင်းသဵင်ႈ ၸိူဝ်းၼႆႉ ႁဵတ်းပဵၼ်တႃႇၼၵုသူဝ်ႇၵၢမ်ႇ ၸေႇတၼႃႇလႄႈသင် ဢၼ်တၵႃႇႁဝ်းၶဝ် တင်းမူတ်းတင်းသဵင်ႈ တေႁပ်ႉတိုၵ်းၵမ်ႇမသထႃႇၼ ၵုင်ႇသၢမ်ပႃး သိၼ်သီႇလႁႃႈပႃး သီႇလၵုသူဝ်ႇၵၢမ်ႇ ၸေႇတၼႃႇလႄႈသင် ဢၼ်တေလႆႈထွမ်ႇငိၼ်းဢဝ် ၽိတ်ႈတြႃး တေႃႇၶမ်းၽြႃးပဵၼ်ၸဝ်ႈ ၵမ်ႇမဝႃႇၸႃႇ ၵုမ်းၶဝ်ႈၵမ်ႇမဝႃႇၸႃႇ ထမ်ႇမသဝၼ ၵုသူဝ်ႇၵၢမ်ႇ ၸေႇတၼႃႇလႄႈသင် လႄႈၵေႃႈ ၵုသူဝ်ႇၵၢမ်ႇ ႁဵတ်းၼႆလႄႈသင် တင်းမူတ်းတင်းသဵင်ႈ ၸိူဝ်းၼႆႉ ဢွၼ်တၢင်းသုတ်း လႆႈၵေႃႈပဵၼ် ပီႈၸိူဝ်းၸွႆႈၼမ် သူင်ႇႁပ်ႉၸႂ် ထိုင်တီႈသၼ်ႇတိသုၶ ၼိပ်ႉပၢၼ်ႇၵတ်းယဵၼ်သေ ၸူဝ်ႈပရိၼိပ်ႉပၢၼ်ႇၵတ်းယဵၼ်ၼႆႉၸိုင် ဢၼ်တၵႃႇႁဝ်းၶဝ် တင်းမူတ်းတင်းသဵင်ႈ လွတ်ႈသၢင်းၵၢၼ်းသေ ပႅတ်ႇသီႇပိူင် ၵမ်ႇသၢမ်ပိူင် ယိူင်းၵႃႈပႅတ်ႇပိူင် ၶဵၼ်လူင်ႁႃႈပိူင် ဝိထိတြႃး သီႇပိူင် ပႅတ်ႉသၼတြႃး ပိူင်တၢမ်ႇ 10 ပိူင် ဢုပႃႇ 16 ၽေးသဝႃႇ ၵေႃႉၵဵဝ်ႇၵၼ်မႃး သႃႇ 32 ဢၼ်ၼႃႇယေႃးၵႃႇၶဝ် 16 တင်းမူတ်းတင်းသဵင်ႈ ၸိူဝ်းၼၼ်ႉ ၵၢင်ႉတူႉယၢၼ် ယၢၼ်တူဝ် ယၢၼ်ယိုၼ်း ယၢၼ်ယေး ယၢၼ်ၵၢၼ်ႇ ယၢၼ်ၸွမ်း ယၢၼ်ယၢၼ်ဝၢၼ် ယၢၼ်ဝၢၼ် ယၢၼ်ဝဵၼ်း တင်းမူတ်းတင်းသဵင်ႈသေလႄႈ တင်းသဵင်ႈ ၼႂ်းၼႆႉၵေႃႈ ဝၼ်းတၢင်းမိူဝ်းၼႃႈ ႁႂ်ႈလႆႈဢွၼ်ၵၼ်ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ႁႂ်ႈလႆႈယူႇလူၺ်ႈ ဢႃႇယု ဝၼ်ႇၼ သုၶ ပလ ပฏิပၼ်ႇၼ ဢၵျူဝ်းတြႃးႁႃႈပႃးသေ ပေႃးဝႃႈထိုင်မၼ်း ထိုင်မေႃးၸၼ်ႉ ထိုင်မၵ်ႉၽူဝ်ႇ ဢၵျူဝ်းၽူဝ်ႇ ၸိူင်ႉၼၼ် ဝႃႈထိုင်မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ တီႈၵတ်းတီႈယဵၼ်ၼၼ်ႉၵၼ် ၵူႈၵေႃႉတင်းသဵင်ႈ သေၵမ်းဝႆႉတႃႉၼေႃႈ။ သႃႇထု သႃႇထု သႃႇထု။ ဢေႃႈ ယၢမ်းလဵဝ် ၸဝ်ႈၶႃႈ ဢွၼ်ၵၼ်ယဝ်ႉၼႃႇ ၵေႃႈဢွၼ်ၵၼ် သရၼၵုင်ႇသၢမ်ၸဝ်ႈ ဢူမ်ၶဝ်ႈသိၼ်ထမ်းၼႆႉ ၸဝ်ႈႁႃႈပႃး ႁႂ်ႈပေႃးၸပ်းတူဝ်ၸပ်းၶိင်း ၸဵမ်ယိင်းၸဵမ်ၸၢႆး ႁူမ်ႈၵေႃႉၵၼ်ၶႃႈ။ ဢဟံ ၽၼ်ႇတေႇ တိသရၼေႇၼ သႁ ပၼ်ႇၸသီႇလံ ဓမ္မံ ယႃႇၸႃႇမိ ဢၼုၵ်ႉၵံ ၵတဝႃႇ သီႇလံ တေႇထံ မေႇ ၽၼ်ႇတေႇ။ ဒုတိယမ်ႇပိ ဢဟံ ၽၼ်ႇတေႇ တိသရၼေႇၼ သႁ ပၼ်ႇၸသီႇလံ ဓမ္မံ ယႃႇၸႃႇမိ ဢၼုၵ်ႉၵံ ၵတဝႃႇ သီႇလံ တေႇထံ မေႇ ၽၼ်ႇတေႇ။ တတိယမ်ႇပိ ဢဟံ ၽၼ်ႇတေႇ တိသရၼေႇၼ သႁ ပၼ်ႇၸသီႇလံ ဓမ္မံ ယႃႇၸႃႇမိ ဢၼုၵ်ႉၵံ ၵတဝႃႇ သီႇလံ တေႇထံ မေႇ ၽၼ်ႇတေႇ။ ယံ ဢဟံ ဝတႃႇမိ တံ ဝတေႇထ။ ဢမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ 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 ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယ Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Tisaraṇagamanaṃ paripuṇṇaṃ. Āma bhante. ဝႃႈ ပႃႇၼႃႇတိပႃႇတႃႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိက္ခာပတံ သမႃႇတိယႃႇမိ။ အတိၼ်ႇၼတႃႇၼႃႇ ဝေႇရမၼီႇ သိက္ခာပတံ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိက္ခာပတံ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိက္ခာပတံ သမႃႇတိယႃႇမိ။ သုရႃႇမေႇရယ မတ်ႉသပမႃႇတထႃႇၼႃႇ ဝေႇရမၼီႇ သိက္ခာပတံ သမႃႇတိယႃႇမိ။ ဣတံ မေႇ ပုၺ်ႇၺံ။ ဣတံ မေႇ ပုၺ်ႇၺံ။ နိဗ္ဗာနဿ နိဗ္ဗာနဿ ပစ္စယော ပစ္စယော ဟောတု။ ဟောတု။ သရဏေၼ သဟ ပဉ္ၸင်ႇၵ သီလံ ဓမ္မံ သာဓုကံ ကတွႃႇ အပ္ပမႃႇတေၼ သမ်ႇပႃႇတေထ။ သႃႇထု သႃႇထု သႃႇထု။ ဢေႃးတိၵ ထမ်ႇမ မႂ်ႇၶပ်ႉထွၼ် ၼႃႈၶႃႈ ၽူႈႁူႉထူး ၼႆႉၶႃႈ လႆႈၽိတ်ႈမွၵ်ႇဢဝ် ဢၼ်ပဵၼ်ႁူဝ်ပဝ်ႈ ၵေႃႈလီလႆႈ ၼႆႉတႄႉၶႃႈ။ ပီႈၸၢႆးၶဵဝ်လႃႉ ၼႆႉၶႃႈ လူႇတၢၼ်း ၵႃႈထိုင် ဢၼ်ပဵၼ် ၼဝၵမ်ႇမဝတ်ႉထု တၢမ်တီႈသြႃႇၸဝ်ႈသင်ႇၶႃႇၸဝ်ႈၶႃႈလႄႈ ႁူမ်ႈလူၺ်ႈ ၶုၼ်ၸၢႆးၶမ်းၶဵဝ်ၶႃႈ ၼႆႉၶႃႈ လူႇတၢၼ်း ၵႃႈပဵၼ်ၼမ်သီႇၵမ်းတီႈၶႃႈ။ ဢေႃႈ တီႈၶႃႈ ႁဝ်းၶိုၼ်းလႆႈယွၼ်းလႆႈၽိတ်ႈမွၵ်ႇဢဝ် လုၵ်ႈၸရေး ၸိူဝ်းၼၼ်ႉလႄႈ ႁဝ်းၶႃႈ ၼႆႉ ၶႅၼ်းတေႃႈဝႃႈ ႁဝ်းၶႃႈလႆႈ ထွမ်ႇငိၼ်း ပရိတ်ႈတေႃႇထမ်းတြႃး ၶမ်းတြႃး တေႃႇၶမ်းတြႃး ပဵၼ်ၸဝ်ႈယႂ်ႇၼမ်သီႇၵမ်း ၼႆတီႈၶႃႈ။ ၽၼ်ႇတေႇ ၽၼ်ႇတေႇ ဝတိသင်ႇၶႃႇတေႃႇ ၸဝ်ႈတင်းလၢႆ ၼင်ႇႁိုဝ်ၶႂ်ႈႁဵၼ်းတႃႇႁၢႆ ၶႂ်ႈတၢႆ ၶႂ်ႈႁၼ် ၶႂ်ႈၽၼ်းတၵ်းပေႃး ဢုပတဝေႃး ၼႃႇၼမ်ႇ ၵႃႈပဵၼ် သပ်ႉပတုၵ်ႉၶမ်ႇ သပ်ႉပဢၼ်ႇတရႃႇယိတမ်ႇ ၶႂ်ႈပေႃးတူၵ်းတၢမ်ႇ ၶႂ်ႈသဵင်ႈ ၼႃႇၵရိရတေႇ တူၼ်တူဝ်ႁိူၼ်းယေး ဝၢၼ်ႈမိူင်းတိူင်းၵႃး ပုၼ်ႈတႃႇၵႅတ်ႇတေ တၢင်းပႂ်ႉပႃး ပရိမေႇတ ၸိၵ်ႈၵျႃႇၶမ်းလႅင် ၽူၼ်ႉၶၢဝ်ႇဢွၵ်ႇမေႃႇၶေႃး ႁႂ်ႈပေႃးလႆႈတုင်းထွမ်ႇတီႈၼႆႈ ယွၼ်းပႆဢဝ်ၵွင်မိုဝ်း ယုၵ်ႉၶိုၼ်ႈတၢင်ႇတမ်းတၢင်ႇၼိူဝ်ၼႃႈ ယွၼ်းႁႂ်ႈပေႃးလႆႈမီးၵျူဝ်း သႃႇတူဝ်ၵႂႃႇဝၼ်းပၢင်မိူဝ်းၼႃႈၼၼ်ႉတီႈၶႃႈ သြႃႇၸဝ်ႈသင်ႇၶႃႇၸဝ်ႈၶႃႈၼေႃႈ။ ယၢမ်းမိူဝ်ႈၼႆႉ ပီတႆး 2157 ပီမႂ်ႇ 1 ဝၼ်းၼႆႉလႄႈ ၼင်ႇႁိုဝ် ပဵၼ်ဢၼ်ၼၼ်ႉတႄႉ ဢၼ်ႁွတ်ႈမႃးယဝ်ႉၼႆၵေႃႈ ႁႂ်ႈပေႃးတႄႇၸဵမ်လႆႈၵႂႃႇ။ ၵႃႈၼၼ်ႉလႄႈသင် ဢၼ်ပႆႇႁွတ်ႈမႃးၼႆၵေႃႈ ၼင်ႇႁိုဝ်တေဢမ်ႇႁွတ်ႈၽႅဝ်မႃး ၼႂ်းဝၢၼ်ႈၼႂ်းမိူင်းႁဝ်း ၼႂ်းႁိူၼ်းၼႂ်းယေး ၼႂ်းတူဝ်ၼႂ်းၶိင်းႁဝ်း ၼၼ်ႉလႄႈသင်ၼႆ ႁဝ်းဢွၼ်ၵၼ် လၢတ်ႈပရိတ်ႈ ထွမ်ႇပရိတ်ႈ ပရိတ်ႈတြႃး တေႃႇၶမ်းတြႃးပဵၼ်သဝ်းၼႆႉ ၵွပ်ႈပိူဝ်ႈ ပဵၼ်ပီမႂ်ႇတႆး 1 ဝၼ်း ယၢင်ႇၸိုင် ပီမႂ်ႇ 1 ဝၼ်း 1 ၶမ်ႈၼႆလႄႈ ႁႂ်ႈပေႃးမီးမင်ႇၵလႃႇ ၼႂ်းဝၢၼ်ႈၼႂ်းမိူင်းႁဝ်း ၼႂ်းႁိူၼ်းၼႂ်းယေးႁဝ်း ၼႂ်းတူဝ်ၼႂ်းၶိင်းႁဝ်း ၽူႈၶုၼ်ၽူႈၼၢင်း ၽူႈၵေႃႉၽူႈၵူၼ်းၼႆလႄႈ သင်ႇၶႃႇၸဝ်ႈ တေသုတ်ႇမုၼ်းၼေႃႈ ႁေႃးဢၼ်ပဵၼ်မင်ႇၵလႃႇသုတ်ႈ။ မင်ႇၵလႃႇဢၼ်ဝႃႈၼႆႉ မၼ်းပဵၼ်လွင်ႈၶိုၼ်ႈယႂ်ႇမႂ်ႇသုင်၊ မၼ်းပဵၼ်ၵၢၼ်မီးတၢင်းၽိတ်း ပဵၼ်ၵၢၼ်လွင်ႈလီၶိုၼ်ႈယႂ်ႇ မၼ်းႁွင်ႉဝႃႈမင်ႇၵလႃႇ။ ၼႆႉတေသုတ်ႇမုၼ်းၼေႃႈ ႁေႃးဢၼ်ပဵၼ်မင်ႇၵလႃႇသုတ်ႈ။ ၶေႃႈထီႉသွင်မႃး ပိုင်ႈဢဝ်တင်းၵုၼ်ႇၽုင်းၼုၼ်ငဝ်း ၽြႃးတြႃးသင်ႇၶႃႇသေ ဢၼ်ပဵၼ်ဢုပ်ႇမီးယူႇၼႂ်းၶၼ်ႇထႃႇလေႃးၵတင်းသဵင်ႈ ၼႂ်းၵၢၼ်ၽေးမုၼ်သၢမ်ပိူင် ဢၼ်ႁူႉတဵမ်မႃး ၵွင်ႈမႃးၵႆ ၼႂ်းဝတ်ႉမႃးထိုင် ၼႂ်းဝၢၼ်ႈၼႂ်းဝဵင်းႁဝ်း ၼႂ်းဝၢၼ်ႈၼႂ်းမိူင်းႁဝ်း ၼႂ်းပွၵ်ႉၼႂ်းယွင်ႇႁဝ်း ၼႂ်းႁိူၼ်းၼႂ်းယေးႁဝ်း ၼႂ်းတူၼ်ၼႂ်းၶိင်းႁဝ်းၼႆႉ တေသုၼ်ႇမုၼ်းလွတ်ႈႁေႃးပဵၼ်ရတၼသုၵ်ႈ။ ၶေႃႈထီႉသၢမ်မႃး ၼင်ႇႁိုဝ် ၵေႃႉၼိုင်ႈလႄႈၵေႃႉၼိုင်ႈ ပေႃးမီးမဵတ်ႉတႃႇတြႃး ၼိူဝ်ၵၼ် မေႃႁၵ်ႉမေႃပႅင်းၵၼ် ၵူၼ်းၸၢဝ်းၶိူဝ်းၼိုင်ႈလႄႈ ၸၢဝ်းၶိူဝ်းၼိုင်ႈလႄႈသင်၊ ၵူၼ်းၶိူဝ်းလဵဝ်ၵၼ်လႄႈသင်၊ ယူႇႁိမ်းၸိုင်ႈၵၼ်လႄႈသင်၊ ယူႇဝၢၼ်ႈလဵဝ်မိူင်းလဵဝ်ၵၼ်လႄႈသင်၊ ယူႇၼႂ်းၵမ်ႇၽႃႇလုၵ်ႈလဵဝ်ၵၼ်လႄႈသင်ၼႆ ႁႂ်ႈပေႃး မေႃႁၵ်ႉမေႃပႅင်းၵၼ် ႁႂ်ႈပေႃးမီးမဵတ်ႉတႃႇတြႃးၼိူဝ်ၵၼ် တေဢဝ်ပီမႂ်ႇၼိုင်ႈဝၼ်းၼႆႉၵႂႃႇၼႆ တေသုၼ်ႇမုၼ်းလွတ်ႈႁေႃးပၼ် ဢၼ်ပဵၼ်မဵတ်ႉတႃႇသုၵ်ႈ။ ၶေႃႈထီႉသီႇမႃး ၸူဝ်ႈလီတင်းမူတ်းတင်းသဵင်ႈ ၸႃႇတႃႇလီတင်းမူတ်းတင်းသဵင်ႈ ႁႂ်ႈပေႃးမီးၸူဝ်ႈလီ ၸႃႇတႃႇလီ ႁႂ်ႈပေႃးမီးၼၵ်ႉၶလီ ႁႂ်ႈပေႃးမီးမင်ႇၵလႃႇလီ ဢၼ်ၼၼ်ႉလႄႈ တေသုၼ်ႇမုၼ်းလွတ်ႈႁေႃးပၼ် ဢၼ်ပဵၼ်ပုပ်ႉပၼသုၵ်ႈ ပုပ်ႉပၼသုၵ်ႈၼၼ်ႉလႄႈ တၵႃႇႁဝ်းၶဝ် ယၢမ်းမိူဝ်ႈထွမ်ႇငိၼ်းဢဝ် ပရိတ်ႉတြႃး တေႃႇၶမ်းၽြႃးပဵၼ်ၸဝ်ႈႁဝ်းၼၼ်ႉၼႆၵေႃႈ ဢွၼ်ၵၼ် ပဵၼ်ယဵၼ် ၼပ်ႉယမ်သေ ထွမ်ႇငိၼ်းၵၼ်ၵႂႃႇ ၵူႈၵေႃႉၵူႈၵူၼ်းသေၵမ်း။ သြႃႇၸဝ်ႈ သင်ႇၶႃႇၸဝ်ႈၶဝ် ၵူႈၸဝ်ႈၵူႈတူၼ်ၵူႈပႃး တင်းမူတ်းတင်းသဵင်ႈၼႆၵေႃႈ ၼင်ႇႁိုဝ် ဝၢၼ်ႈႁဝ်းမိူင်းႁဝ်း ပေႃးတေၵတ်းယဵၼ်သိူဝ်းသႃႇ မီးမင်ႇၵလႃႇ ပီမႂ်ႇၼၼ်ႉၼႆလႄႈ ဢဝ်ၸႂ်မဵတ်ႉတႃႇ တမ်းပၢင်းတၢင်းၼႃႈသေ သုၼ်ႇမုၼ်းလွတ်ႈႁေႃး ဢၼ်ပဵၼ်မင်ႇၵလႃႇသုၵ်ႈ ရတၼသုၵ်ႈ မဵတ်ႉတႃႇသုၵ်ႈ ပုပ်ႉပၼသုၵ်ႈ မဵတ်ႉတႃႇသုၵ်ႈ ၵုမ်ႇၽြႃး ၵုမ်ႇတြႃး ၵုမ်ႇသင်ႇၶႃႇ လႄႈ ပုပ်ႉပၼသုၵ်ႈ ၵူႈၸဝ်ႈၵူႈတူၼ်ၵူႈပႃးသေၵမ်းတီႈၶႃႈဢေႃႈ။ Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Āyatappamāṇaparimitaṭṭhānāni samāgatāni, brahmadevāyāni vā antalikkhe, sabbe va buddhā sumanā bhavantu, athopi sakke ca suṇantu bhāsitaṃ. Tasmā hi buddhā nisāmetha sabbe, mettaṃ karotha mānusiyā pajāya, divā ca ratto ca haranti ye bali, tasmā hi ne rakkhatha appamattā. Yaṃ kiñci vittaṃ idha vā huraṃ vā, saggesu vā yaṃ ratanaṃ paṇītaṃ, na no samaṃ atthi tathāgatenaṃ, idampi buddhe ratanaṃ paṇītaṃ, etena saccena suvatthi hotu. Khayaṃ virāgaṃ amataṃ paṇītaṃ, yadajjhagā sakyamunī samāhito, na tena dhammena samatthi kiñci, idampi dhamme ratanaṃ paṇītaṃ, etena saccena suvatthi hotu. Yaṃ buddhasīlā paññāvantayuṃsuci, samādhimānantarikaṃ abahu, samādhinā tena samo na vijjati, idampi dhamme ratanaṃ paṇītaṃ, etena saccena suvatthi hotu. Ye puggalā aṭṭha sataṃ pasatthā, cattāri etāni yugāni honti, ye dakkhiṇe ajjhagataṃ sāvakā, etesu dinnāni mahapphalāni, idampi dhamme ratanaṃ paṇītaṃ, etena saccena suvatthi hotu. Ye puggalā aṭṭha sataṃ pasatthā, nibbānino gotamassa sāsanamhi, te pattipattā amataṃ vigayha, laddhā mudhā nibbutiṃ bhuñjamānā, idampi saṅghe ratanaṃ paṇītaṃ, etena saccena suvatthi hotu. Yamhindakkhiṇo paṭhavippasikho siyā, catuddipālena sampaṭambhiyo, taduttamaṃ purisaṃ vadāmi, yo ādiccañca avecca passati, idampi saṅghe ratanaṃ paṇītaṃ, တိ ႁေႃးတု။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗဗုဒ္ဓါနုဘၢဝေၼ သဒႃ သုၶီ ဘဝန္တု တေ။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗဓမ္မာနုဘၢဝေၼ သဒႃ သုၶီ ဘဝန္တု တေ။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗသင်္ဃာနုဘၢဝေၼ သဒႃ သုၶီ ဘဝန္တု တေ။ မႁႃႇၵႃႇရုၼိကော ၼႃႇသေႃး ႁိတႃယ သဗ္ဗပႃႇၼိၼံ။ သမ္မာသမ္ဗုဒ္ဓတေႇသိတံ ဓမ္မပဒံ မႃႇရမႃႇယသႃႇမိ။ ၽၼ်ႇတေ ၽၼ်ႇတေ ၶမႃႇယုသေ ယွမ်းယွမ်း ႁွင်ႉဢဝ်ပၢႆမိုဝ်း ၶိုၼ်ႈလဵင်ႉႁူဝ်ၸႂ် ၼႂ်းၶူဝ်းၵႂၢမ်းတူၵ်းၵႂၢမ်းလီ သွၼ်ႈၸီႇႁူဝ်ၸႂ် ၽီလႆႈတင်းသၢင် သၢမ်ပၢင်ႇဝူၼ်ႉ ၵူၼ်းႁဝ်းတင်းသီႇ ထိုင်လႄႈ ဢၼ်သၽေႃး တုၵ်ႉၶ သမုတယ ၼိရေႃးထ မၵ်ႉၵ သဵတ်ႈၸႃႇ တၼႃႇ ထွႆငိမ်း ၽဵဝ်ႈၸိမ်းမွတ်ႇ တိူဝ်းသၢႆလႄႈ တင်ႈတႄႇၶၢတ်ႇပၢတ်ႇ တူဝ်ၸႂ်ယူႇၼင်ႇ ၵၼ်ႇထႃႇတူဝ်ယုပ်ႈ တပုတ်ႈတၵႃႇထႃႇ ထမ်ႇမႃႇ တေႇၼႃႇ ၸွမ်းၼင်ႇလၢႆးၸဝ်ႈ ၽၢႆႇမွၵ်ႈသွၼ်လၢတ်ႈ ယႃႇၸႃႇမိ တပၢၼ်ႇမႃး မူပ်ႇလွင်း ၽႃႇတွင်းပၢၼ်ႇပၢင်း ၸဝ်ႈမႅင်ႇပၼ်ၵဝ်ၶႃႈ ၸုမ်းမူႇၽုင်ပရိသၢတ်ႈ ႁဵတ်းႁႂ်ႈႁဝ်းၶႃႈ ၵူႈလႆႈမိူဝ်း မူၼ်ႈသိူဝ်း ၽူႈၼိပ်ႉပၢၼ်ႇ မျၢတ်ႈၵူၼ်းလီၶႃႈ ယႃႇၸဝ်ႈၶႃႈၼေႃႈ။ ၶၢဝ်းယၢမ်းၵုမ်ႇၽွင်ႈၼႆႉ မွၵ်ႈ 15 မိၼိတ်ႉ 20 မိၼိတ်ႉ ၵေႃႈပဵၼ် ဢၼုမေႃးတၼႃႇ ၶွင်ၸုမ်း ဝၼ်းပီမႂ်ႇတႆးၼႆႉ မိူဝ်ႈၼႆႉ ပီသႃႇသၼႃႇ 2560 ပီသႃႇသၼႃႇ 2566 ပီသႃႇသၼႃႇ 2566 ၵႂႃႇ လင်ၼႆႉ ပီတႆး 2117 ၼႆႉ မႅၼ်ႈတီႈလိူၼ်သဵင်မႂ်ႇ 1 ဝၼ်း လိူၼ်သဵင်မႂ်ႇ 1 ၶမ်ႈ ပီတႆး လိူၼ်သဵင်မႂ်ႇ 1 ဝၼ်းၼႆႉ ဢၼ်ပဵၼ်တၵႃႇႁဝ်းၶဝ် သုမ်းၵေႃႇလိၵ်ႈလၢႆးလႄႈ ပဵၼ်ႁဵတ်းတႆး တူင်ႇဝဵင်းပၢင်လူင် တင်းမူတ်းတင်းသဵင်ႈ တေဝႃႈပႃးၽွမ်ႉၵၼ်သေလႄႈ ႁဵတ်းပဵၼ်ပၢင်ပွႆးႁူမ်ၸူမ်း ပီမႂ်ႇတႆးၼႆႉ မိူဝ်ႈၼႆႉ ၵၢပ်ႈသွမ်းၵၢပ်ႈပၢၼ်း ယၢမ်းသင်ႇၶႃႇၸဝ်ႈ တႃႇၵႃႉလဵင်ႉလူ ပီႈပီႈၼွင်ႉၼွင်ႉ ၵႃႈၼႂ်း ၶၢဝ်းယၢမ်းတူဝ်လဵဝ်ၼႆႉ မီးၵေႃႉ 10 မူင်း ၵေႃႈလႆႈၵိုတ်းမႃးၼႃႇ။ ၵႃႈၼႆႉ ဢၼ်ႁဝ်းလႆႈႁဵတ်းပီမႂ်ႇတႆး ၶၢဝ်းၽွင်းပီမႂ်ႇတႆးၼႆႉ မၼ်းပဵၼ်တူႈလၢႆၶၢႆႉပုၼ်ႈ ပီၵဝ်ႇ 2116 ပဵၼ်ၵႂႃႇမိူဝ်ႈဝႃးသေ မႃးလႆႈၶဝ်ႈမႃး 2117 လႄႈ ပီမႂ်ႇ 1 ဝၼ်းၼႆႉလႄႈ လႆႈႁဵတ်းၵၢၼ်လီၵုသူဝ်ႇ သႃႇၽူႇၺႃႇၵႃႇလီႇ ႁူမ်ႈႁွမ်းၸွမ်းၵၼ်ၼႆႉ မိူဝ်ႈၼႆႉ ႁဝ်းလႆႈသၢင်ႈတင်းမူတ်းတင်းသဵင်ႈၸိူင်ႉၼႆၼႆႉ ၼင်ႇႁိုဝ်တေပဵၼ် ၵၢၼ်လီၵွင်းမူးၵုသူဝ်ႇ ၼင်ႇႁိုဝ်တေပဵၼ် ပၢင်ႁူပ်ႉထူပ်းမိုတ်ႈၵိုဝ်းၵၼ် ဝဵင်းၼိုင်ႈလႄႈဝဵင်းၼိုင်ႈၼႆႉ ပေႃးထိုင်ပီမႂ်ႇတႆးမႃး ၵေႃႈဢွၼ်ၵၼ် ႁဵတ်းႁပ်ႉႁွင်းပီမႂ်ႇၼႆႉ ၵူႈဝၢၼ်ႈၵူႈဝဵင်း မိူၼ်ၸိူင်ႉၼင်ႇ ဝဵင်းပၢင်လူင်ႁဝ်း ပီၼႆႉ ႁႂ်ႈပဵၼ်တီႈမၢႆတီႈတွင်း ပီမႂ်ႇတႆး 2117 ၼႆႉ တၵႃႇႁဝ်းၶဝ် ႁဵတ်းပဵၼ်ပၢင်ပွႆးၵၢပ်ႈသွမ်း သင်ႇၶႃႇၸဝ်ႈ။ ၶၼ်ဝႃႈ ဢမ်ႇလႆႈႁဵတ်းပွႆးယႂ်ႇပွႆးလူင်သေတႃႉၼႆၵေႃႈ မိူဝ်ႈၼႆႉ ၵၢပ်ႈသွမ်းသင်ႇၶႃႇၸဝ်ႈသေ သုတ်ႇမုၼ်း လွတ်ႈႁေႃးပရိတ်ႈ သေလႄႈ ႁႂ်ႈလႆႈ ယူႇလီၵိၼ်ဝၢၼ် ၼႂ်းၶၢဝ်းတၢင်းပီမႂ်ႇတႆး 2117 ၼီႈၵႂႃႇၼႆႉၼႆႉ ၼႂ်းၵူႈဝၢၼ်ႈၵူႈဝဵင်း မၢင်ဝၢၼ်ႈမၢင်ဝဵင်းၵေႃႈ ပိူၼ်ႈၵေႃႈႁဵတ်းယူႇ ႁဵတ်းပွႆးယႂ်ႇလၢမ်းလူင်တႄႉၵေႃႈလီယူႇ ၵူၺ်းၵႃႈ ဝၢၼ်ႈမိူင်းႁဝ်းၵေႃႈ ဢမ်ႇပေႃး တေတင်ႈၼိမ်သဝ်းလီ ဢမ်ႇပေႃးၵတ်းယဵၼ်သႃႇယႃႇလီၼႆ ႁဵတ်းၵေႃႈ ႁၢင်ႈဢမ်ႇပေႃးပျေႃႇ ၼေႃႈ။ လွင်ႈၸၢႆးၼုမ်ႇႁဝ်းၶဝ် ၵူၼ်းဝၢၼ်ႈၵူၼ်းမိူင်းႁဝ်းၶဝ် ၵမ်ႈၽွင်ႈၼႆႉ ၶႂ်ႈပျေႃႇၶႂ်ႈမူၼ်ႈၼေႃႈ။ ယုမ်ႉၵေႃႈ ယုမ်ႉၼႂ်းၵႄႈၼမ်ႉတႃၼႃႇ။ ၼေႃႈ ပျေႃႇပျေႃႇမူၼ်ႈမူၼ်ႈ ပျေႃႇပျေႃႇသိူဝ်းသိူဝ်းယူႇၵေႃႈ တၢင်းၼႂ်းၵေႃႈ ဢမ်ႇသိူဝ်းလႆႈ။ ၵုမ်ႇလိူတ်ႇႁွၼ်ႉမႆႈၸႂ်သွၼ်း ပီႈၼွင်ႉ တႃႇၵႆႇၵိုၼ်းသမ်ႇၼႃႇႁဝ်းၶဝ် လႆႈပၢႆႈလႆႈၼီ ဝႃႈတၵႃႇႁဝ်းၶဝ် ဝဵင်းပၢင်လူင်ၼႆႉၵေႃႈ ဢမ်ႇႁဵၼ်းႁဵတ်းႁဵဝ်ႈပီမႂ်ႇတႆးၼႆႉ ဢၼ်ႁပ်ႉၽွင်း မိူဝ်ႈၼႆႉ ႁဵတ်းပၢင်ႁူမ်ၸူမ်းသေၼႆႉၵေႃႈ ပဵၼ်ၶႅမ်ႉလႅပ်ႈယူႇ။ ၼႆႉ ပေႃးဢမ်ႇပွင်ႇၸႂ် ဢမ်ႇလွၼ်ႉၵုမ်ႇႁဝ်းၶဝ် ပိူၼ်ႈႁဵတ်းၵူႈဝၢၼ်ႈၵူႈဝဵင်း ပၢင်လူင်ႁဝ်းၼႆႉ ဢမ်ႇႁဵတ်းပီမႂ်ႇတႆးလႃႇၼႆ ဢမ်ႇၸႂ်ႈၸိူင်ႉၼၼ်။ လႆႈဝူၼ်ႉၵူႈၽၢႆႇၵူႈတၢင်း လႆႈဝူၼ်ႉတၢင်းၼႃႈတၢင်းလင် ၵမ်ႈၽွင်ႈ မီးႁိူၼ်းမီးယေးၵေႃႈ ဢမ်ႇလႆႈယူႇလႆႈသဝ်း၊ မီးဝၢၼ်ႈမီးမိူင်းၵေႃႈ ဢမ်ႇလႆႈယူႇလႆႈသဝ်း ပၢႆႈပၢႆႈၼီၼီ လိူတ်ႇႁွၼ်ႉမႆႈၸႂ် တၢင်းၼွၵ်ႈၵေႃႈမႆႈ တၢင်းၼႂ်းၵေႃႈမႆႈ ႁဵတ်းပွႆးၵေႃႈ မၼ်းတေဢမ်ႇပျေႃႇၼႃႇ။ ပျေႃႇ ၵမ်ႈၽွင်ႈၼေႃႈ ၵေႃႈတေပျေႃႇ ၵေႃႈပေႃးဢမ်ႇဝူၼ်ႉသင်ၵေႃႈ ပျေႃႇတၵႃႇၶဝ် ပျေႃႇၵႂႃႇဝၼ်းလဵဝ်ဝၼ်းၼၼ်ႉၵေႃႈ ပေႃးဝူၼ်ႉလူၺ်ႈ ပီႈၼွင်ႉႁဝ်း ၸိူဝ်ႉၶိူဝ်းႁဝ်း ပေႃးၼႆၸိုင် မၼ်းမီးတီႈပျေႃႇတီႈမူၼ်ႈမၼ်းလႆႈ၊ မၼ်းမီးတီႈဢုၼ်ႇၸႂ်ၵတ်းၸႂ်လႆႈ ၼေႃႈ။ ပဵၼ်ဢၼ်တုၵ်ႉၶၶၢၼ်ၸႂ် ၵူႈဝၢၼ်ႈၵူႈမိူင်းၼႆႉ ပဵၼ်ၼမ်ႉႁူၼမ်ႉတႃ ပၢႆႈပၢႆႈၼီၼီ ဢၼ်ၼၼ်ႉ ၵႂႃႇမိူင်းထႆး ၵႂႃႇမိူင်းၶႄႇၼႃႇ။ ၼၼ်ႉ လီၸႂ်လဵၵ်ႉ ၶေႃးၶူမ်ၸွမ်းပီႈၼွင်ႉတႆးတႄႉတႄႉ။ မိူဝ်ႈၼႆႉ တၵႃႇႁဝ်းၶဝ် တူင်ႇဝဵင်းပၢင်လူင် ၵူႈမူႇၵူႈၸုမ်း ၸုမ်းၵေႃလိလႃးလႄႈ ၽိင်ႈငႄႈတႆး ဢွၼ်ႁူဝ်ၼမ်းၼႃႈသေလႄႈ ႁဵတ်းပဵၼ်ပၢင်ပွႆးၵၢပ်ႈသွမ်း တီႈမၢႆတွင်း ပီမႂ်ႇတႆး 2117 ပီမႂ်ႇၼိုင်ႈဝၼ်းမိူဝ်ႈၼႆႉၼႆႉ ၼႆႉၵေႃႈပဵၼ်ဢၼ်ၶႅမ်ႉၶႅမ်ႉလႅပ်ႈလႅပ်ႈ။ ၸၢဝ်းၶိူဝ်းၵူၼ်းႁဝ်း ၼိုင်ႈၶိူဝ်းၶိူဝ်းၼႆႉၼႆႉ မၼ်းၵေႃႈတေလႆႈမီး ပီလိူၼ်ဝၼ်းယၢမ်း ၵူႈၶိူဝ်းၵူႈၶိူဝ်း ပိူင်လူင်မၼ်းလႄႈ လိၵ်ႈလၢႆး ၵႂၢမ်းလၢတ်ႈ ၽဵင်ႈထုင်း ၼေႃႈ ၽႃႇသႃႇ သီႇမဵဝ်းၼႆႉ တၵႃႇႁဝ်းၶဝ် လိၵ်ႈလၢႆးၼႆႉ မၼ်းပဵၼ်ႁၢၵ်ႈမၼ်း ၼေႃႈ မၼ်းပဵၼ် ထိုင်ပဵၼ်တူၼ်ႈမႆႉၵေႃႈ ပဵၼ်ႁၢၵ်ႈ ယၢင်ႇၶဝ်ႈၼႂ်းလိၼ် သုၵ်ႈပၼ်ၼမ်ႉမၼ်း ၼေႃႈ။ ပေႃးဢမ်ႇမီးလိၵ်ႈလၢႆး ဢမ်ႇသွၼ်လိၵ်ႈလၢႆး ဢမ်ႇမေႃလိၵ်ႈလၢႆး ဢမ်ႇမီးလိၵ်ႈလၢႆး ပေႃးၼႆၸိုင် ၸိူဝ်ႉၶိူဝ်းၵူၼ်းယိူင်းဢၼ်ၼႆႉ မၼ်းၵိုမ်းယိုၼ်းယၢဝ်းၶၢဝ်းႁိုင်လႆႈ။ ၵွပ်ႈၼၼ်လႄႈ ၸုမ်းပွင်ၵၢၼ်ၵေႃလိၵ်ႈလၢႆးလႄႈ ၽိင်ႈငႄႈတႆးႁဝ်းၶဝ်တင်းသဵင်ႈ လိၵ်ႈလၢႆးပၢႆးပိင်ႇၺႃႇၼႆႉ လူဝ်ႇဝႆႉပဵၼ်ထီႉၼိုင်ႈ ၼေႃႈ။ ၵူၼ်းၶိူဝ်းလႂ်ၵေႃႈယဝ်ႉ ပေႃးဝႃႈမီးလိၵ်ႈလၢႆးပၢႆးၵမ် ႁင်းၽႂ်ႁင်းမၼ်းၼႆႉ မိူၼ်ၸိူင်ႉၼင်ႇတႆးႁဝ်းၼႆႉၵေႃႈ ဢမ်ႇလႆႈႁိမ်ပိူၼ်ႈမႃးၸႂ်ႉသေမဵဝ်း၊ ဝၢၼ်ႈမိူင်းၵေႃႈမီး၊ လိၵ်ႈလၢႆးၵေႃႈမီး၊ ၵႂၢမ်းလၢတ်ႈၵေႃႈမီး၊ ၽဵင်ႈထုင်းၵေႃႈမီး၊ ၽႃႇသႃႇၵေႃႈမီး၊ သီႇဢၼ်ၼႆႉ မီးၵူႈဢၼ်။ ၵူၺ်းၵႃႈ လမ်ႇလွင်ႈပိူင်လူင်မၼ်း မၼ်းပဵၼ်လိၵ်ႈလၢႆးမၢႆၼိုင်ႈၼႆႉ ႁဝ်းလူဝ်ႇလဵင်ႉလွၼ်ႉႁဝ်း ဢၼ်တေၶိုၼ်ႈမႃး လူဝ်ႇပၼ်ႁႅင်းၶဝ်။ ယဝ်ႉၵေႃႈ ၼႂ်းၸုမ်းၵေႃလိၵ်ႈလၢႆးလႄႈ ၽိင်ႈငႄႈတႆးႁဝ်းၼႆႉ လူဝ်ႇမီးဝႆႉငိုၼ်းၵွင်ၵၢင် တႃႇပၢႆးပိင်ႇၺႃႇ ၸွႆႈထႅမ်လုၵ်ႈႁဵၼ်း ဢၼ်တေၶိုၼ်ႈၸၼ်ႉၸွမ် ၸိူဝ်းၼၼ်ႉၼႆႉ မီးယူႇၵေႃႈ ဢမ်ႇႁူႉ ဢွၼ်တၢင်းလႆႈငိၼ်း မိူဝ်ႈသႃႇသႄႉဢွင်ႇသၢၼ်းမီး လႄႈၵေႃႈ ဢွၼ်တေဝႆႉၼႆ ဢမ်ႇႁူႉ ၼႆႉ လမ်ႇလွင်ႈ တႃႇၵူၼ်းၶိူဝ်းၼိုင်ႈၶိူဝ်းၼႆႉ လိၵ်ႈလၢႆးၼႆႉ လမ်ႇလွင်ႈပိူင်လူင်မၼ်း ၼႆဝႃႈ ၶႂ်ႈပၼ်တၢင်းၶႆႈၸႂ် ပွင်ႇလႅင်းထိုင် တၵႃႇၸုမ်းၵေႃလိၵ်ႈလၢႆးလႄႈ ၽိင်ႈငႄႈတႆးႁဝ်းၶဝ် ႁဝ်းလူဝ်ႇမီးငိုၼ်းၵွင်ၵၢင် ပၢႆးပိင်ႇၺႃႇ ၵေႃလိၵ်ႈလၢႆးလႄႈ ၽိင်ႈငႄႈတႆး လုၵ်ႈႁဵၼ်းႁဝ်း လွၼ်ႉႁဝ်း ၸိူဝ်းမီးဢၼ်ငိုၼ်းၶိုၼ်ႈႁဵၼ်း ပေႃးယဝ်ႉၸၼ်ႉ 10 ယဝ်ႉ တႃႇတေၶိုၼ်ႈထႅင်ႈၸၼ်ႉၸွမ်ၼၼ်ႉ ၼႆႉႁႂ်ႈလႆႈၸွႆႈထႅမ် တေလႆႈၸွႆႈထႅမ် ပေႃးလႆႈၸွႆႈထႅမ်မႃးၼႆ ၶဝ်ၵေႃႈတေမႃး ၶိုၼ်းၸွႆႈထႅမ်ပၼ် ၼႂ်းမူႇၼႂ်းၸုမ်းႁဝ်း ၼႂ်းၵေႃလိၵ်ႈလၢႆးႁဝ်း။ ၵူၼ်းၼိုင်ႈၶိူဝ်းၶိူဝ်းၼႆႉ ပေႃးဝႃႈမီးလိၵ်ႈလၢႆးၵေႃႈ ပေႃးလိၵ်ႈလၢႆးၼၼ်ႉ ၶိုၼ်ႈယႂ်ႇမႂ်ႇသုင်ၵေႃႈ ၶိူဝ်းၵူၼ်းၼိုင်ႈၶိူဝ်းၼႆႉ မၼ်းၶိုၼ်ႈယႂ်ႇမႂ်ႇသုင်လႆႈ။ ၵွပ်ႈၼၼ်လႄႈ လိၵ်ႈလၢႆးၼႆႉ ပိူင်လူင်မၼ်း။ ၶေႃႈထီႉသွင်မႃး ၵႂၢမ်းလၢတ်ႈ ၵႂၢမ်းလၢတ်ႈႁဝ်းၼႆႉၼႆၵေႃႈ မၼ်းယဵၼ်လူင်းၵႂႃႇတိၵ်းတိၵ်း တၵႃႇႁဝ်းၶဝ်။ ၸိူဝ်းယူႇၸမ်မၢၼ်ႈၵေႃႈ လၢတ်ႈလွမ်ႉမၢၼ်ႈႁေ ပူၼ်ႉမႃးမိူဝ်ႈလႂ် မိူဝ်ႈဝႃး ဢမ်ႇပေႃးႁိုင် မီးတၵႃႇၵွင်ႉ မိူဝ်းလွင်းသွမ်း ၵိုၵ်းၵျွင်း ဢပႃႉ တူၼ်ႈထိုင် 20 ပီၶႃႈ ၸဝ်ႈသြႃႇ ဢပႃႉဝႃႈ ၵႂၢမ်းၶွင်ၼၼ်ႉ တၵႃႇႁဝ်းၶဝ် ဢပႃႉဝႃႈ ၼေႃႈ ပေႃႈႁဝ်းတူၼ်ႈထိုင် 20 ပီၶႃႈ ၸဝ်ႈသြႃႇ လူဝ်ႇဝႃႈၼႆၸႃႉ။ ၼႆႉမၼ်းယဵၼ်လူင်းမႃးတႄႉတႄႉ ယူႇၸမ်မၢၼ်ႈၵေႃႈ ယဵၼ်သဵင်မၢၼ်ႈၼႆႉ။ ၵမ်းၼၼ်ႉ မႃးယူႇၸမ်ထႆး ဢမ်ႇလၢတ်ႈၵႂၢမ်းထႆး၊ ၸိူဝ်းလုၵ်ႉမိူင်းထႆးမႃးၵေႃႈ ဢမ်ႇလၢတ်ႈၵႂၢမ်းထႆး၊ ၵႂၢမ်းထႆးၵေႃႈဢမ်ႇၸႂ်ႈ ၵႂၢမ်းတႆးၵေႃႈဢမ်ႇပဵၼ် ၵမ်ႈၽွင်ႈ ၼေႃႈ ပေႃးလၢတ်ႈယဝ်ႉ လေႃးလီလေႃးလႄးလူင်းမႃးလႄႈ မၼ်းလၢၵ်ႇလၢၵ်ႇလၢႆးလၢႆး တူၺ်းဢဝ်ၶူဝ်းၼုင်ႈတၢင်းဝႆႉ ၶွင်လၢၵ်ႇလၢႆးတၵႃႇၶဝ် ၸင်ႇဝႃႈ မၼ်းယဵၼ် မၼ်းယဵၼ်ၼႃႇလႄႈ။ တႄႉၵႂၢမ်းလၢတ်ႈၼႆႉၵေႃႈ ပိူင်မၼ်း လမ်ႇလွင်ႈသုတ်း တီႈသုတ်း ၵမ်ႈၽွင်ႈၵၼ်ၼႃႇ ၵႄႈပိူၼ်ႈၼၼ်ႉ ၵွႆႈမႃးလၢတ်ႈၵႂၢမ်းႁဝ်းဢေႃႈ၊ ႁဝ်းၵၼ်ၼၼ်ႉ ၵွႆႈလၢတ်ႈၵႂၢမ်းပိူၼ်ႈတေႃႇၵၼ် ၸိူင်ႉၼႆၵေႃႈမီး တၵႃႇႁဝ်းၵေႃႈ။ ၼႆႉၵႂၢမ်းလၢတ်ႈႁေ လိၵ်ႈလၢႆးႁေ သွင်ဢၼ်။ ၵမ်းၼႆႉ သၢမ်ၼၼ်ႉ ၽဵင်ႇထုင်း ၽဵင်ႇထုင်း ဢၼ်ဝႃႈ ၶူဝ်းၼုင်ႈတၢင်းဝႆႉ ဢၼ်ၼႆႉတႄႉၵေႃႈ ၵူၼ်းတၢင်ႇၶိူဝ်းၵေႃႈ ပိူၼ်ႈၵေႃႈ ဢဝ်ၽဵင်ႇထုင်းႁဝ်းသေ ၼုင်ႈၵၼ်မီးတင်းၼမ် ဢဝ်တၵႃႇႁဝ်း။ ပိူင်လူင်မၼ်းတႄႉၵေႃႈ လိၵ်ႈလၢႆး လိၵ်ႈႁေ ၵႂၢမ်းဢၼ်ႁဝ်းလၢတ်ႈၼႆႉႁေ လိၵ်ႈႁေ သွင်မဵဝ်းၼႆႉ ၵေႃႈၽွင်ႈဢၼ် ၽဵင်ႇထုင်းတႄႉမီးယူႇ ပေႃးဢမ်ႇမေႃၵႂၢမ်းႁဝ်း ဢမ်ႇမေႃလိၵ်ႈႁဝ်းၵေႃႈ ယဝ်ႉၼႃႇ တၵႃႇႁဝ်း။ ႁဝ်းပဵၼ်တႆး ႁဝ်းဢမ်ႇမေႃလိၵ်ႈတႆး ဢမ်ႇမေႃၵႂၢမ်းတႆးၼႆ ၶႂ်ႈၼုင်ႈႁၢင်ႈၼုင်ႈဢႃႈ ၼေႃႈ။ ဢဝ်ငိုၼ်းဢဝ်ၶမ်း ဢဝ်ႁဵတ်းသိူဝ်ႈႁဵတ်းၵူဝ်ၼႆ ၼုင်ႈၵေႃႈ မၼ်းၵေႃႈဢမ်ႇလၢၵ်ႇလၢႆးၼႃႇ။ မၼ်းၵေႃႈဢမ်ႇလၢၵ်ႇလၢႆး ပေႃးဢမ်ႇမေႃၵႂၢမ်းမေႃလိၵ်ႈ။ ၵွပ်ႈၼၼ်လႄႈ ၽဵင်ႇထုင်း ၽဵင်ႇထုင်းၼႆႉၵေႃႈ လၢၵ်ႇလၢႆးမႃးၼမ်။ ၵမ်ႈၽွင်ႈ ႁဵတ်းၵူၼ်တႆးဝႃႈ မီးလၢႆလၢႆး ဢၼ်သွမ်ႇၵေႃႈမီး ဢၼ်လမ်ၵေႃႈမီး ဢၼ်ၶွၼ်ႇၵေႃႈမီး ဢၼ်ၶၢဝ်ၵေႃႈမီး ဢၼ်လေႃးၵၼ်ၼႃႇ ႁဝ်းဝႃႈ မၼ်းၸႂ်ႈဢၼ်မဵဝ်းလူး။ မိူၼ်ၸိူင်ႉတၵႃႇႁဝ်းၶဝ်ၼုင်ႈၸိူဝ်းၼႆႉ မၼ်းၵေႃႈ ႁၢင်ႈလီဢႃႈ ၼေႃႈ သဵင်ၶွၼ်ႇပဵၼ်ၸုမ်ႇပဵၼ်ၸုမ်ႇ ယႃႇယဵပ်ႉလေႃး ဢၼ်လဵၼ်းဢၼ်လၢႆးမၼ်း တၵႃႇၵေႃႈ ၸိူဝ်းယဵပ်ႉၶူဝ်းၼုင်ႈတၢင်းဝႆႉၸိူဝ်းၼၼ်ႉ လမ်ႇလွင်ႈၼႃႇ။ ဝႃႈၵူၼ်းတႆး ဢဝ်မႃးၼိုင်ႈၵူၼ်းၼၼ်ႉ တၢင်းတႂ်ႈပဵၼ်မဵဝ်း တၢင်းၼိူဝ်ပဵၼ်မဵဝ်း ယဝ်ႉၵေႃႈ ဢၼ်လၢႆးလေႃးလႄး ၵူၼ်းလေႃးလႄးၵေႃႈမီး တၵႃႇၶဝ် ႁဝ်းသင်မိူင်းၵူၼ်းမိူင်းဢၼ် တၵႃႇၵဵင်းတွင်း မိူင်းၶုၼ်သၢမ်လေႃးၼႃႇၼေႃႈ ၼႆႉ ၵူၼ်းဢဝ်ၼိုင်ႈ ၵူၼ်းလၢႆးလေႃး ၶဝ်ဝႃႈၼႆၵၼ်ၼႃႇ။ တူၺ်းၵူၼ်း မၼ်းၸႂ်ႈၵူၼ်းတႆးၸႅတ်ႈၸႅတ်ႈလူးၼႃႇ။ ၵွပ်ႈၼၼ်ၼႃႇ ၽဵင်ႇထုင်းၼႆႉၵေႃႈ လမ်ႇလွင်ႈ တၵႃႇၶဝ် ၽဵင်ႇထုင်း ၼေႃႈ။ ၵမ်းၼႆႉ ၽႃႇသႃႇ ၽႃႇသႃႇမၼ်း ၶႂ်ႈဝႃႈ ပုတ်ႉထၽႃႇသႃႇ ၶရိတ်ႉယၢၼ်ႇၽႃႇသႃႇ မူႇသလိမ်ႇၽႃႇသႃႇ ၼေႃႈ။ ၽႃႇသႃႇၵႂၢမ်းလၢတ်ႈၵေႃႈလီ ၽႃႇသႃႇၵိူဝ်းလီ ပိုင်ႈဢိင်ၵေႃႈလီ ႁဝ်းၼႆႉပဵၼ်ပုတ်ႉထၽႃႇသႃႇ။ ပေႃးဢဝ်ၶိူဝ်းၵူၼ်းဝႃႈ ပဵၼ်ၽႃႇသႃႇတႆး လူဝ်ႇလၢတ်ႈၵႂၢမ်းတႆး လူဝ်ႇဢဝ်မေးတႆး လူဝ်ႇဢဝ်ၽူဝ်တႆး လူဝ်ႇဢဝ်ၵူၼ်းတႆး ဢဝ်သင်ၵေႃႈလီ မၢင်မၢင်ပဵၼ်ၽႃႇသႃႇႁဝ်း လူဝ်ႇဢဝ် ၼေႃႈ။ ၵွပ်ႈၼၼ်လႄႈ ပေႃးဢမ်ႇပေႉၵွၼ်းပေႉၵိူင်ႈမၼ်းၵေႃႈ ဢမ်ႇလူဝ်ႇဢဝ် တၵႃႇႁဝ်းၶဝ်။ ၵမ်ႈၽွင်ႈၼႆႉ ၵႂႃႇယူႇၽႃႇသႃႇတၢင်ႇမဵဝ်းၵေႃႈ ပဵၼ်ၽႃႇသႃႇတၢင်ႇမဵဝ်းၵႂႃႇၵေႃႈပဵၼ် ယူႇၸမ်မူႇသလိမ်ႇ ပဵၼ်မူႇသလိမ်ႇၵႂႃႇၵေႃႈ မီးတင်းၼမ်၊ ယူႇၸမ်ၶရိတ်ႉသျၢၼ်ႇ ပဵၼ်ၶရိတ်ႉသျၢၼ်ႇၵႂႃႇ မီးတင်းၼမ်။ ၵွပ်ႈၼၼ်လႄႈ ၽႃႇသႃႇၼႆႉၵေႃႈ ဢယေးယႂ်ႇ ၼေႃႈ။ လိၵ်ႈလၢႆးႁေ ၵႂၢမ်းလၢတ်ႈႁေ ၽဵင်ႇထုင်းႁေ ၽႃႇသႃႇႁေ သီႇမဵဝ်း လၢႆမဵဝ်း တၵႃႇၶဝ် သီႇမဵဝ်း။ ၼႆႉ တၵႃႇႁဝ်းၶဝ်ၼႆႉၵေႃႈ ပဵၼ်ၵူၼ်းဢွၼ်ႁူဝ်ၼမ်းၼႃႈ ၵူႈမူႇၵူႈၸုမ်းၼႃႇ ၵူႈၵေႃၽႄၼႃႇ မႃးၼႆႉၼႃႇ ၵူၼ်းလူင်လၢႆလၢႆ လွၼ်ႉပႃးၼႆႉၼႃႇ။ ၵွပ်ႈၼၼ်လႄႈ ႁဝ်းလူဝ်ႇထိင်းသိမ်း လိၵ်ႈလၢႆး ၵႂၢမ်းလၢတ်ႈ ၽဵင်ႇထုင်း ၽႃႇသႃႇ သီႇမဵဝ်းၼႃႇ။ ၼၼ်ႉဝႃႈၵေႃႈ ၵႂၢမ်းဢၼ်ၵေႃႈ ၵူၼ်းၼင်ႇၵၼ် ဢိုၼ်ၵၼ်ၼႆႉ ၶိူဝ်းၵူၼ်းႁၢႆ ၼၼ်ႉၸႃႉ။ လိၼ်ဢိုၼ်ၵူၼ်းၼႆႉ ၶိူဝ်းၵူၼ်းႁၢႆဝႃႈ။ ၵူၼ်းၼင်ႇ ၵူၼ်းဢိုၼ်ၵူၼ်းၼႆႉ ၶိူဝ်းၵူၼ်းႁၢႆဝႃႈ။ လိၼ်ဢိုၼ်ၵူၼ်းၼႆႉ ၶိူဝ်းၵူၼ်းႁၢႆဝႃႈ တၵႃႇၵေႃႈ။ ၼႆႉ လမ်ႇလွင်ႈတႄႉတႄႉ ၶေႃႈၵႂၢမ်းဢၼ်ၼႆႉၼႃႇ။ ၵွပ်ႈၼၼ်လႄႈ ၽူႈဢၼ်ႁူႉၶဝ် ၸုမ်းလႂ်ၸုမ်းၼၼ်ႉၵေႃႈ ပီႈႁဝ်းၶဝ် ၵူႈမူႇၵူႈၸုမ်း ႁဝ်းတေလၢတ်ႈၼႄသီႇမဵဝ်း ၼေႃႈ၊ ႁဝ်းတေလၢတ်ႈၼႄသီႇမဵဝ်း။ ဢၼ်လမ်ႇလွင်ႈတီႈသုတ်းမၼ်းလႄႈ မၢႆၼိုင်ႈၼႆႉ မၢႆသွင်ၼႆႉ မၢႆသၢမ်ၼႆႉ ၵွႆး မၢႆသီႇၵေႃႈ ဢယေးယႂ်ႇ။ ၽြႃးပဵၼ်ၸဝ်ႈႁဝ်းဝႃႈ ၼႂ်းလေႃးၵၼႆႉ ပေႃးၶႂ်ႈၶိုၼ်ႈယႂ်ႇ တိူဝ်းတွၼ်းၶိုၼ်ႈယႂ်ႇ ပေႃးၼႆၸိုင် ႁႂ်ႈႁဵတ်းၸွမ်းသီႇမဵဝ်း ၼေႃႈ။ မၢႆၼိုင်ႈၼႆႉ ဢုတ်ႉထႃႇၼ သမ်ႇပတႃႇ ပႃႇလိဝႃႈ ဢုတ်ႉထႃႇၼၼႆႉ တၢင်းၶတ်းၸႂ်၊ ပႃႇလိဝႃႈ ဢုတ်ႉထႃႇၼ၊ ၵႂၢမ်းတႆးဝႃႈ တၢင်းၶတ်းၸႂ်။ တၢင်းၶတ်းၸႂ်ၼႆႉ ႁဝ်းတေၶတ်းၸႂ်တႃႇသုၼ်ႇတူဝ်ၸဝ်ႈၵဝ်ႇၵူၺ်းႁႃႉ၊ ႁဝ်းတေၶတ်းၸႂ်တႃႇၼႃႈႁေႃတေႃႇႁိူၼ်းၸဝ်ႈၵဝ်ႇၵူၺ်းႁႃႉ ၼေႃႈ။ ၸႃႉ ႁဝ်းတေလႆႈၶတ်းၸႂ်တႃႇသုၼ်ႇတူဝ်ၸဝ်ႈၵဝ်ႇၵေႃႈ တေလႆႈမီးတၢင်းၶတ်းၸႂ်၊ တႃႇၼႃႈႁေႃတေႃႇႁိူၼ်းၸဝ်ႈၵဝ်ႇ ႁႂ်ႈပေႃးမိူၼ်ပိူၼ်ႈၵေႃႈ တေလႆႈမီးတၢင်းၶတ်းၸႂ်။ ၵမ်းၼႆႉ တႃႇၼႂ်းဝၢၼ်ႈ ၼႂ်းၸုမ်း ၼႂ်းမူႇၼႂ်းၸုမ်းၸဝ်ႈၵဝ်ႇၵေႃႈ တေလႆႈမီးတၢင်းၶတ်းၸႂ်။ ၵမ်းၼႆႉ တႃႇဝၢၼ်ႈမိူင်းၸဝ်ႈၵဝ်ႇၵေႃႈ တေလႆႈမီးတၢင်းၶတ်းၸႂ်။ တႃႇၸိူဝ်ႉၶိူဝ်းၸဝ်ႈၵဝ်ႇၼႆႉၵေႃႈ တေလႆႈမီးတၢင်းၶတ်းၸႂ် ၼေႃႈ။ မိူၼ်ၸိူင်ႉႁဝ်းဝႃႈမိူဝ်ႈၵႆႈ လိၵ်ႈလၢႆးႁေ ၵႂၢမ်းလၢတ်ႈႁေ ၽဵင်ႇထုင်းႁေ ၽႃႇသႃႇႁေ ၼႆႉ ႁဝ်းလူဝ်ႇၶတ်းၸႂ်သေလႄႈ ႁဵတ်းၵႂႃႇ ၼေႃႈ။ တၢင်းၶတ်းၸႂ်ၼႆႉ ၶတ်းၸႂ်တႃႇဝၢၼ်ႈတႃႇမိူင်း တႃႇၸိူဝ်ႉတႃႇၶိူဝ်း တႃႇၵူၼ်းတင်းၼမ်။ ပေႃးၼႆၸိုင် ၵူၼ်းၵေႃႉၼၼ်ႉ မၼ်းမီးၼမ်ႉၸႂ်လီ။ တႃႇပုၼ်ႈၵူၼ်းတင်းၼမ်ၼႆႉ ဝႆႉထီႉၼိုင်ႈ၊ တႃႇပုၼ်ႈသုၼ်ႇတူဝ်ၸဝ်ႈၵဝ်ႇၼႆႉ ဝႆႉထီႉသွင်။ ၵူၼ်းၵေႃႉၼၼ်ႉၵႄႈၼႃႇ။ ၵွပ်ႈၼၼ်လႄႈ တေလႆႈမီးတၢင်းၶတ်းၸႂ်ဝႃႈ ၽြႃးပဵၼ်ၸဝ်ႈဝႃႈ ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင် ၶႂ်ႈမၢၵ်ႈၶႂ်ႈမီး ယူႇလၢႆတင်းဝၼ်းတင်းဝၼ်း မီးလႆႈ တၵႃႇႁဝ်းၶဝ် ၼေႃႈ။ ၶႂ်ႈဢွင်ႇလိၵ်ႈဢွင်ႇလၢႆးၼႆ ယူႇလၢႆဝႃႈ ဢမ်ႇဢွင်ႇလႆႈ ဢမ်ႇသွၼ်မၼ်း။ ၶႂ်ႈမၢၵ်ႈၶႂ်ႈမီး ဢမ်ႇၵႃႉဢမ်ႇၶၢႆၵေႃႈ ဢမ်ႇမီးလႆႈ။ လူဝ်ႇလႆႈမီးတၢင်းၶတ်းၸႂ် ဢုတ်ႉထႃႇၼ သမ်ႇပတႃႇ တေလႆႈတဵမ်ထူၼ်ႈ။ ၼႂ်းဢၽိထမ်ႇမႃႇၼၼ်ႉ ဢုပၼ်ႇၼႃႇၼံ ပႃႇပၵႃႇၼံ ပႁႃႇၼႃႇယ ဝႃႇယႃႇမေႃး၊ ဢၼုပၼ်ႇၼႃႇၼံ ဢၵုသလႃႇၼံ ဢၼုပတႃႇယ ဝႃႇယႃႇမေႃး၊ ဢုပၼ်ႇၼႃႇၼံ ၵုသလႃႇၼံ ဢုပတႃႇယ ဝႃႇယႃႇမေႃး ၼေႃႈ၊ ဢၼုပၼ်ႇၼႃႇၼံ ၵုသလႃႇၼံ ဢုပတႃႇယ ဝႃႇယႃႇမေႃးၼႆႉ၊ ဢုပၼ်ႇၼႃႇၼံ ၵုသလႃႇၼံ ပိယေႃးပဝႃႇယ ဝႃႇယႃႇမေႃး၊ မီးသီႇမဵဝ်းဢႃႉ ၼေႃႈ။ ၼႂ်းဢၽိထမ်ႇမႃႇၼၼ်ႉ ဢုပၼ်ႇၼႃႇၼံ ပႃႇပၵႃႇၼံ ၼေႃႈ၊ ဢုပၼ်ႇၼႃႇၼံ ပႃႇပၵႃႇၼံ ပႁႃႇၼႃႇယ ဝႃႇယႃႇမေႃး မၢႆၼိုင်ႈ။ ၵၢၼ်လီဢၵုသူဝ်ႇ ဢၼ်ပဵၼ်ယဝ်ႉၼၼ်ႉ ၵၢၼ်ၽွမ်ႉသဵင်ပဵင်းပၢၵ်ႇၵၼ် ၵၢၼ်မႅၼ်ႈၵၼ် ၵၢၼ်ၶိုၼ်ႈယႂ်ႇမႂ်ႇသုင် ဢၼ်ပဵၼ်ယဝ်ႉၼၼ်ႉ တေလႆႈလိုမ်းပႅတ်ႈ၊ ယႃႇပေၶုၵ်းၶူၼ်ႉၵူၼ်ႉၶိုၼ်းမႃးၼေႃႈ၊ တေလႆႈပေႇပႅတ်ႈ တေလႆႈလိုမ်းပႅတ်ႈ။ မိူၼ်ၸိူင်ႉၼင်ႇ ႁဝ်းလူဝ်ႇလိုမ်းဝႆႉ ၼႂ်းပီၵဝ်ႇမူတ်းမူတ်း 2116 ဢၼ်ပူၼ်ႉမႃးၼၼ်ႉ ဢၼ်ပဵၼ်မႃးယဝ်ႉလႄႈ ၵၢၼ်လီ ၵၢၼ်ၶိုၼ်ႈယႂ်ႇမႂ်ႇသုင် ၵၢၼ်ၽွမ်ႉႁူမ်ႈ ၵၢၼ်မႅၼ်ႈၵၼ် ၸိူဝ်းၼၼ်ႉ ၵၢၼ်တူၵ်းတႅမ်ႇတူၵ်းယေႃး ၸိူဝ်းၼၼ်ႉ ႁဝ်းလူဝ်ႇလိုမ်းပႅတ်ႈဝႃႈ၊ လူဝ်ႇႁႅင်းဝႃႈ တၵႃႇႁဝ်း လူဝ်ႇလိုမ်းပႅတ်ႈ၊ ၶတ်းၸႂ်သေ လိုမ်းပႅတ်ႈဝႃႈၼႆ ၽြႃးပဵၼ်ၸဝ်ႈဝႃႈ။ ၵႂၢမ်းတႆးဝႃႈ ၼုင်ႈၶူဝ်းယွၵ်းမႃႁဝ်ႇ ၶႂ်ႈၵႂၢမ်းၵဝ်ႇၽိတ်းၵၼ်ၼႆႁိုဝ်၊ ၵႂၢမ်းပွၵ်ႈၼႆႉ ၶိုၼ်းၶူၼ်ႉ ၶိုၼ်းဝူၼ်ႉၶိုၼ်း ဢၼ်ပူၼ်ႉမႃးၸိူဝ်းၼၼ်ႉ ၶူၼ်ႉၶိုၼ်း ဝူၼ်ႉၶိုၼ်း ၵေႃႈ ၸွင်ႇမၼ်းတေလီ တၵႃႇၶဝ်၊ မၼ်းလီမႃးလႆႈလူးၼႃႇ။ ၶိုၼ်းတေႃးသဢွၵ်ႇသေ ၶိုၼ်းၸႂ်လမ်ၶိုၼ်း ပဵၼ်ဢၵုသူဝ်ႇထႅင်ႈၼေႃႈ။ ၵၢၼ်ၶိုၼ်ႈယႂ်ႇမႂ်ႇသုင် ၵၢၼ်ၽွမ်ႉသဵင်ပဵင်းပၢၵ်ႇၵၼ် တင်းမူတ်းတင်းသဵင်ႈၸိူဝ်းၼၼ်ႉ ႁဝ်းလူဝ်ႇႁဵတ်းသင်၊ လူဝ်ႇလိုမ်းပႅတ်ႈ၊ လူဝ်ႇႁဵတ်းသင်ဝႃႈ တၵႃႇၶဝ်၊ လူဝ်ႇလိုမ်းပႅတ်ႈၼႃႇ၊ လူဝ်ႇၶတ်းၸႂ်လိုမ်းပႅတ်ႈၼေႃႈ၊ လူဝ်ႇလိုမ်းပႅတ်ႈၼႃႇ ပီၵဝ်ႇမူတ်းမူတ်း ပီမႂ်ႇၼႆႉ ယႃႇပေဢဝ်မႃးၸွမ်း။ ၼႃႇ။ ၵမ်းၼႆႉ မၢႆသွင်မႃး ဢၼုပၼ်ႇၼႃႇၼံ ပႃႇပၵႃႇၼံ ဢၼုပတႃႇယ ဝေႇယႃႇမေႃး။ ၵၢၼ်လီဢၵုသူဝ်ႇ ၵၢၼ်ၶိုၼ်ႈယႂ်ႇမႂ်ႇသုင် ဢၼ်ပႆႇပဵၼ်မႃးၼၼ်ႉ ၼင်ႇႁိုဝ်မၼ်းတေပဵၼ်မႃး ႁဝ်းတေလႆႈၶတ်းၸႂ်ဝႃႈ ၼေႃႈ။ ဢၼ်ပႆႇပဵၼ်ပႆႇပေႃႇၼၼ်ႉဢေႃႈ မိူဝ်ႈၵႆႈတႄႉ ဢၼ်ပဵၼ်ဢၼ်ပေႃႇယဝ်ႉၼၼ်ႉ တေလႆႈၶတ်းၸႂ်လိုမ်းလႅတ်း။ ၵမ်းၼႆႉ ဢၼ်ပႆႇပဵၼ်ပႆႇပေႃႇမႃး ပႆႇမီးမႃး ၵၢၼ်ၽွမ်ႉႁူမ်ႈ ၵၢၼ်ၽွမ်ႉသဵင်ပဵင်းပၢၵ်ႇၵၼ် ၵၢၼ်ဢမ်ႇၶဝ်ႈဢွၵ်ႇႁႃၵၼ် ၵၢၼ်ၶိုၼ်ႈယႂ်ႇမႂ်ႇသုင် ဢၼ်ပႆႇပဵၼ်မႃးၼၼ်ႉ ၼင်ႇႁိုဝ်မၼ်းတေပဵၼ်မႃးၼႆႉ ႁဝ်းတေလႆႈၶတ်းၸႂ်ဝႃႈ။ လွင်ႈလီၶတ်းၸႂ် တၵႃႇႁဝ်းၶဝ် လီၶတ်းၸႂ်ၼေႃႈ။ ႁဝ်းလူဝ်ႇၶတ်းၸႂ် ႁႂ်ႈမၼ်းပဵၼ်မႃး ၵၢၼ်လီၸိူဝ်းၼၼ်ႉ ၵၢၼ်ၶိုၼ်ႈယႂ်ႇမႂ်ႇသုင် ၵၢၼ်ၽွမ်ႉၵၼ် သဵင်ပဵင်းပၢၵ်ႇၵၼ်ၸိူဝ်းၼၼ်ႉ ၸုမ်းလႄႈၸုမ်း ၵွင်ႈလႄႈၵွင်ႈ ဝၢၼ်ႈလႄႈဝၢၼ်ႈ မိူင်းလႄႈမိူင်း ၶိူဝ်းလႄႈၶိူဝ်း ၶိူဝ်းလဵဝ်ၵၼ်ၸိူဝ်းၼၼ်ႉ ဢၼ်ပႆႇပဵၼ်မႃး ၵၢၼ်လီၸိူဝ်းၼၼ်ႉ ၼင်ႇႁိုဝ်မၼ်းတေပဵၼ်မႃးၼႆႉ ႁဝ်းလူဝ်ႇလႆႈၶတ်းၸႂ်ဝႃႈ တၵႃႇႁဝ်းၶဝ် တွင်ႈလီၶတ်းၸႂ်ၼႃႇ။ ဢၼ်ပဵၼ်မႃးယဝ်ႉၼႆႉၵေႃႈ လွင်ႈပဵၼ်မႃးၼၼ်ႉၵေႃႈ လူဝ်ႇလိုမ်းလႅတ်း ၼေႃႈ လူဝ်ႇၶတ်းၸႂ်သေလိုမ်းလႅတ်း။ ဢၼ်ပႆႇပဵၼ်မႃးၼႆႉၵေႃႈ ၼင်ႇႁိုဝ်မၼ်းတေပဵၼ်မႃး ႁဝ်းလူဝ်ႇၶတ်းၸႂ်ဝႃႈ။ ၼႆႉမၢႆသွင်ၼႃႇ လွင်ႈၶတ်းၸႂ် မၼ်းပဵၼ်ၼႂ်းဢုထႃႇၼမူတ်းမူတ်းၼႃႇ။ ၵမ်းၼႆႉ မၢႆသၢမ်မႃး ဝႃႈၼႆႉ ဢၼုပၼ်ႇၼႃႇၼံ ၵုသလႃႇၼံ ဢုပတႃႇယ ဝေႇယႃႇမေႃး ပႃႇလိဝႃႈ။ ပေႃးၵႂၢမ်းတႆးဝႃႈ ဢၼ်ပႆႇပဵၼ်မႃးလႄႈ ၵၢၼ်လီၵွင်းမူးၵုသူဝ်ႇ ဢၼ်ပႆႇပဵၼ်မႃးလႄႈ ၵၢၼ်ၶိုၼ်ႈယႂ်ႇမႂ်ႇသုင်ၼၼ်ႉ တေလႆႈၶတ်းၸႂ်ႁႂ်ႈပဵၼ်မႃးဝႃႈ။ လွင်ႈလီၶတ်းၸႂ် တၵႃႇႁဝ်းၶဝ် လီၶတ်းၸႂ် ၵမ်ႈၽွင်ႈမႃး မႃးၽွမ်ႉၵဝ်ၵေႃႈ မႅၼ်ႈမႃး မႃးမႅၼ်ႈၵဝ် ၵူၼ်းၶိူဝ်းလဵဝ်ၵၼ် တိုၵ်းၵၼ် တေႃးၵၼ် ၸိူဝ်းၼႆႉ ၸိူဝ်းၼႆႉ ၼင်ႇမၼ်းတေပဵၼ်မႃးၼၼ်ႉ ႁဝ်းလူဝ်ႇၶတ်းၸႂ်။ ၵမ်းၼႆႉ ၵၢၼ်လီၵုသူဝ်ႇ ၵၢၼ်ၽွမ်ႉႁူမ်ႈႁဝ်း ဢၼ်ပႆႇပဵၼ်မႃးၼၼ်ႉ ႁဝ်းလူဝ်ႇလႆႈႁဵတ်းသင် လူဝ်ႇၶတ်းၸႂ်ႁႂ်ႈပဵၼ်မႃး ၸွင်ႇၸႂ်ႈ။ ၵၢၼ်ၽွမ်ႉႁူမ်ႈၼႆႉ ၵၢၼ်ၶိုၼ်ႈယႂ်ႇမႂ်ႇသုင် ၵၢၼ်လီၵွင်းမူးၵုသူဝ်ႇ ၵၢၼ်တႃႇၸိူဝ်ႉတႃႇၶိူဝ်း တႃႇလိၵ်ႈတႃႇလၢႆးၵေႃႈလီ တႃႇၽဵင်ႇထုင်းၽႃႇသႃႇၵေႃႈလီ တႃႇၵႂၢမ်းလၢတ်ႈႁဝ်းၵေႃႈလီ ဢၼ်ပႆႇပဵၼ်မႃး ၸိူဝ်းပႆႇမေႃလိၵ်ႈတႆးၼႆၵေႃႈ ႁႂ်ႈပေႃးမေႃမႃး၊ ၸိူဝ်းပႆႇမေႃလၢတ်ႈၵႂၢမ်းတႆးၼႆၵေႃႈ ၸိူဝ်းပဵၼ်တႆး မေႃလၢတ်ႈၵႂၢမ်းတႆးၸိူဝ်းၼၼ်ႉ ႁႂ်ႈပေႃးမေႃလၢတ်ႈမႃး၊ ၸိူဝ်းမေႃၼုင်ႈၶူဝ်းတႆး ၽဵင်ႇထုင်းတႆးၼႆၵေႃႈ ႁႂ်ႈမေႃၼုင်ႈမႃး၊ ၸိူဝ်းဢမ်ႇၸႂ်ႈၽႃႇသႃႇ ပုတ်ႉထၽႃႇသႃႇ ၸိူဝ်းဢမ်ႇၸႂ်ႈၽႃႇသႃႇၵႂၢမ်းႁဝ်း ၽႃႇသႃႇၵူၼ်းႁဝ်းၼၼ်ႉၵေႃႈ ႁႂ်ႈပဵၼ်ၽႃႇသႃႇႁဝ်းမႃးၼႆ ၼႆႉႁဝ်းလူဝ်ႇၶတ်းၸႂ်ပဵၼ်မႃးၼေႃႈ။ ၵၢၼ်လိၵ်ႈလၢႆးႁဝ်း ၼႂ်းၸုမ်းၵေႃလိၵ်ႈလၢႆးလႄႈ ၽိင်ႈငႄႈတႆး တင်းမူတ်းတင်းသဵင်ႈ ၸုမ်းလႄႈၸုမ်းလႄႈသင် ၼႂ်းၸုမ်းလဵဝ်ၵၼ်လႄႈသင် ၵေႃၽႄၵူႈမူႇၵူႈၸုမ်းလႄႈသင် ဝၢၼ်ႈလႄႈဝၢၼ်ႈလႄႈသင် ဝဵင်းလႄႈဝဵင်းလႄႈသင်ၼႆ ၵၢၼ်ၶိုၼ်ႈၼႃႈ ၵၢၼ်ၶိုၼ်ႈယႂ်ႇမႂ်ႇသုင် ဢၼ်ပႆႇပဵၼ်မႃးၼၼ်ႉ ႁဝ်းလူဝ်ႇႁႂ်ႈပဵၼ်မႃးၼႆ လူဝ်ႇႁႂ်ႈပဵၼ်မႃး တၵႃႇၶဝ် လူဝ်ႇၶတ်းၸႂ်သေလႄႈ ႁႂ်ႈမၼ်းပဵၼ်မႃးဝႃႈ မၢႆသၢမ်ၼႆႉၼႃႇ လူဝ်ႇၶတ်းၸႂ်သေ ႁႂ်ႈပဵၼ်မႃး။ ၵမ်းၼႆႉ မၢႆသီႇမႃးဝႃႈ ဢုပၼ်ႇၼႃႇၼံ ၼေႃႈ ၵုသလႃႇၼံ ပိယေႃးပဝႃႇယ ဝေႇယႃႇမေႃး ၼႆ ပႃႇလိဝႃႈ။ ၵမ်းၼႆႉ ဢၼ်ႁဝ်းႁဵတ်းမႃး တဵမ်ပီလႂ်မႃးလႂ် ၵေႃလိၵ်ႈလၢႆးလႄႈ ၽိင်ႈငႄႈတႆး ႁဝ်းႁဵတ်းၶိုၼ်ႈၼႃႈမႃး ၶိုၼ်ႈယႂ်ႇမႂ်ႇသုင်မႃး ပီယဝ်ႉပီၼိုင်ႈ တူဝ်းတွၼ်းမႃး ၶိုၼ်ႈယႂ်ႇမႃး ၸိူဝ်းၼၼ်ႉၼႆႉ ၵမ်းၼႆႉ ထိပ်ႇသိမ်းသေလႄႈ ႁႂ်ႈမၼ်းလိူဝ်မႃးထႅင်ႈဝႃႈ တၵႃႇႁဝ်းၵေႃႈ ၼေႃႈ မေႃလိၵ်ႈတႆးယဝ်ႉ ၵမ်းမေႃပႃးလိၵ်ႈဢင်းၵိတ်ႉ လိၵ်ႈထႆး လိၵ်ႈၵျႃႇပၢၼ်ႇ ၸၢဝ်းၵႃႇတင်းမူတ်းတင်းသဵင်ႈၸိူဝ်းၼႆႉ ဢွင်ႇပွႆႉထူး ပွႆႉလႆႈ ပွႆႉလႆႈၶူး လၢႆဢၼ်ၼေႃႈ မၢႆၼိုင်ႈဢၼ် ၵွႆးပွႆႉၼႆႉၼိုင်ႈဢၼ် မၢႆသွင် မၢႆသၢမ် ၸၢဝ်းၵႃႇၸိူဝ်းၼႆႉ လိၵ်ႈလၢႆးႁဝ်းၶိုၼ်ႈယႂ်ႇယဝ်ႉ ႁႂ်ႈမၼ်းၶိုၼ်ႈယႂ်ႇမႃးထႅင်ႈ ၼႆႉၵေႃႈတေလႆႈၶတ်းၸႂ်ၼေႃႈ။ ဢၼ်တၵႃႇပေႃႈလုင်းသုၼ်ယုၵ်ႉ ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၽိင်ႈငႄႈတႆး ဢွၼ်ႁဵတ်းသၢင်ႈမႃးလႄႈသင် ပေႃႈလုင်းထုၼ်းၵျေႃႇၶဝ် ဢွၼ်ႁဵတ်းမႃး ဢွၼ်တၢင်းၸိူဝ်းၼၼ်ႉလႄႈသင် ပၢပ်ႇၵၢပ်ႈပၢၼ်ႁဝ်း ယၢမ်းတေႃႈလဵဝ် ႁဵတ်းယူႇၸိူဝ်းၼႆႉလႄႈသင်ၼႆႉ ဢၼ်ၶိုၼ်ႈၼႃႈမႃး ဢၼ်ၶိုၼ်ႈယႂ်ႇမႂ်ႇသုင်မႃးၸိူဝ်းၼၼ်ႉ ႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင်မႃးထႅင်ႈ တေလႆႈၶတ်းၸႂ်ဝႃႈၼႆ။ ၼႆႉ ၽြႃးပဵၼ်ၸဝ်ႈႁဝ်းဝႃႈ လွင်ႈၶတ်းၸႂ်လၢႆမဵဝ်း သီႇမဵဝ်း လၢႆမဵဝ်းၵေႃႈ တၵႃႇၶဝ် မၢႆၼိုင်ႈၼႆႉ ႁဝ်းဝႃႈၵႂၢမ်းတႆးဢႃႈ မၢႆၼိုင်ႈၼႆႉ မၢႆၼိုင်ႈၼႆႉ ပဵၼ်သင်ၼႆ ၵၢၼ်ၶိုၼ်ႈယႂ်ႇမႂ်ႇသုင် ၵၢၼ်ဢၵုသူဝ်ႇ ၵၢၼ်ၽွမ်ႉသဵင်ပဵင်းပၢၵ်ႇၵၼ် ၵၢၼ်မႅၼ်ႈၵၼ် ၵၢၼ်ၽွမ်ႉႁူမ်ႈၵၼ် ၵၢၼ်တိုၵ်းၵၢၼ်တေႃးၵၼ် ဢၼ်ပဵၼ်မႃး တင်းမူတ်းတင်းသဵင်ႈၸိူဝ်းၼၼ်ႉ တေလႆႈႁဵတ်းသင်၊ တေလႆႈၶတ်းၸႂ်သေ လိုမ်းပႅတ်ႈဝႃႈ။ တေလႆႈသင်ၵေႃႈ တၵႃႇၶဝ် ယႃႇၶူၼ်ႉ ယႃႇဝူၼ်ႉၶိုၼ်းၼေႃႈ။ ပေႃးၶူၼ်ႉ ပေႃးဝူၼ်ႉၶိုၼ်းၵေႃႈ ၶိုၼ်းလႆႈၸႂ်လမ်တေႃးသ ၶိုၼ်းတူပ်ႇၵၼ်ထႅင်ႈၼႆႉ ၼႃႇ။ ၵွပ်ႈၼၼ်လႄႈ လူဝ်ႇၶတ်းၸႂ်သေ လိုမ်းပႅတ်ႈဝႃႈ မၢႆၼိုင်ႈ။ ၵႃႈၼႆႉ မၢႆသွင် ၵၢၼ်ၶိုၼ်ႈယႂ်ႇမႂ်ႇသုင် ၵၢၼ်ၽွမ်ႉႁူမ်ႈ ဢၼ်ပႆႇပဵၼ်မႃးၼၼ်ႉ ၼင်ႇႁိုဝ်မၼ်းတေပဵၼ်မႃး တေလႆႈႁဵတ်းသင်၊ တေလႆႈၶတ်းၸႂ် ၼၼ်ႉလီဢႃႈ တၵႃႇၶဝ်။ ၼၼ်ႉပဵၼ်မၢႆသွင်။ ၵႃႈၼႆႉ မၢႆသၢမ် ၵၢၼ် ၸႃႉ မၢႆၼိုင်ႈၼႆႉ ၵၢၼ်ဢမ်ႇၶိုၼ်ႈယႂ်ႇမႂ်ႇသုင် ၵၢၼ်ၶိုၼ်ႈယႂ်ႇမႂ်ႇသုင် ၵၢၼ်လီငၢမ်း ၵၢၼ်မႅၼ်ႈၵၼ်ၸိူဝ်းၼၼ်ႉ ၼင်ႇႁိုဝ်မၼ်းတေပဵၼ်မႃးၼႆ တေလႆႈႁဵတ်းသင်၊ တေလႆႈၶတ်းၸႂ် ၼႂ်းမၢႆသွင်ၼႆႉ တၵႃႇၶဝ်။ ၵၢၼ်လီ ၵၢၼ်ၽွမ်ႉႁူမ်ႈ ၵၢၼ်ၶိုၼ်ႈယႂ်ႇမႂ်ႇသုင်ၸိူဝ်းၼၼ်ႉ ၼင်ႇႁိုဝ်မၼ်းတေပဵၼ်မႃးၼႆ ႁဝ်းတေလႆႈႁဵတ်းသင်၊ တေလႆႈၶတ်းၸႂ်ဝႃႈ ၼႂ်းမၢႆသွင်။ ၵႃႈၼႂ်းမၢႆသၢမ်မႃး ၵၢၼ်ၶိုၼ်ႈယႂ်ႇမႂ်ႇသုင် ၵၢၼ်လီၵွင်းမူးၵုသူဝ်ႇ ၵၢၼ်ၽွမ်ႉႁူမ်ႈ တင်းမူတ်းတင်းသဵင်ႈၸိူဝ်းၼၼ်ႉ မၼ်းပႆႇပဵၼ်မႃးၼၼ်ႉ ၼင်ႇႁိုဝ်မၼ်းတေပဵၼ်မႃး ႁဝ်းတေလႆႈႁဵတ်းသင်၊ တေလႆႈၶတ်းၸႂ်ဝႃႈ။ ၵမ်းၼႆႉ မၢႆသီႇမႃး ၵၢၼ်ၽွမ်ႉႁူမ်ႈ ၵၢၼ်ၶိုၼ်ႈယႂ်ႇမႂ်ႇသုင် ၼႂ်းမူႇၼႂ်းၸုမ်း ၼႂ်းပွၵ်ႉ ၼႂ်းဝၢၼ်ႈ ၼႂ်းဝဵင်း ၼႂ်းဝၢၼ်ႈ ၼႂ်းမိူင်းႁဝ်း တင်းမူတ်းတင်းသဵင်ႈ ၵၢၼ်ၶိုၼ်ႈယႂ်ႇမႂ်ႇသုင် ၵၢၼ်ၽွမ်ႉႁူမ်ႈ ဢၼ်ပဵၼ်ယူႇၼၼ်ႉ ၼင်ႇႁိုဝ်မၼ်းတေလီမႃးထႅင်ႈ ၵျႃႉမႃးထႅင်ႈ ႁဝ်းတေလႆႈႁဵတ်းသင်၊ တေလႆႈၶတ်းၸႂ်။ လွင်ႈၶတ်းၸႂ်လၢႆပိူင် သီႇပိူင် လွင်ႈၶတ်းၸႂ်သီႇမဵဝ်းၼႃႇ။ ၼၼ်ႉပဵၼ် ဢုတ်ႉထႃႇၼသမ်ႇပတႃႇ ဢုတ်ႉထႃႇၼသမ်ႇပတႃႇ တၵႃႇႁဝ်းၶဝ် တေလႆႈၶတ်းၸႂ်မၢႆၼိုင်ႈၼေႃႈ။ ၵမ်းၼႆႉ တေလႆႈၶတ်းၸႂ် ႁႂ်ႈၶိုၼ်ႈယႂ်ႇမႂ်ႇသုင်မႃးၼႆႉ တေလႆႈမီးသင်၊ မီးတၢင်းၶတ်းၸႂ်ၼေႃႈ။ ၶတ်းၸႂ် တႃႇၼႃႈဝၢၼ်ႈတႃႈဝဵင်း တႃႇၼႃႈႁေႃတေႃႇႁိူၼ်း တႃႇသုၼ်ႇတူဝ်ၸဝ်ႈၵဝ်ႇ တႃႇၼႃႈဝၢၼ်ႈတႃႈဝဵင်းၸဝ်ႈၵဝ်ႇ တႃႇၼႂ်းမူႇၼႂ်းၸုမ်းၸဝ်ႈၵဝ်ႇ တႃႇၸိူဝ်ႉၶိူဝ်းၸဝ်ႈၵဝ်ႇ ၶိုၼ်ႈယႂ်ႇမႂ်ႇသုင် တေလႆႈၶတ်းၸႂ်ဝႃႈ။ ၵမ်းၼႆႉ မၢႆသွင်မႃး ဢႃႇရၵ်ႉၶသမ်ႇပတႃႇဝႃႈ။ ဢႃႇရၵ်ႉၶသမ်ႇပတႃႇၼႆႉ တေလႆႈမီးလွင်ႈပႂ်ႉပႃးၼေႃႈ။ ပေႃးဢမ်ႇမီးၵူၼ်းပႂ်ႉပႃး ဢမ်ႇလႆႈ တၵႃႇႁဝ်းၶဝ်။ တၵႃႇႁဝ်းၶဝ် မီးငိုၼ်းမီးၶမ်းမႃးၼႆ ပေႃးဢမ်ႇဢဝ်သေႃးပႂ်ႉ လွင်ႈတေလႆႈ တၵႃႇၶဝ်။ ဢဝ်သေႃးသႂ်ႇၼႂ်းတိုၵ်ႈၼႂ်းယွင်ဝႆႉ ပိူၼ်ႈဢမ်ႇယၢမ်ႈၵဝ်းဢႃႈ။ ပေႃးတေၵႂႃႇလႄႈ ဝႃႈၶတ်းသေႃး ဢဝ်သေႃးပႂ်ႉဢႃႈ ၼေႃႈ။ ၼႆႉၵေႃႈ ၼင်ႇၼၼ်ၼေႃႈ။ ဢၼ်ႁဝ်းႁႃဝႆႉ ဢုတ်ႉၸႃႇၶူဝ်းၶွင်ငိုၼ်းၶမ်း တင်းမူတ်းတင်းသဵင်ႈၸိူဝ်းၼၼ်ႉ ပေႃးဢမ်ႇမေႃပႂ်ႉပႃးၵေႃႈ မၼ်းၸၢင်ႈသဵင်ႈ ၸၢင်ႈသုမ်း ၸၢင်ႈမူတ်း ၸၢင်ႈယူတ်းၵႂႃႇ။ ၵမ်းၼႆႉ ဢၼ်ႁဝ်းမီးဝႆႉ တိုၵ်ႉႁႆႈလွၵ်းၼႃး ႁိူၼ်းယေးတီႈယူႇ ဝၢၼ်ႈႁဝ်းမိူင်းႁဝ်း တိုၵ်ႉႁႆႈလွၵ်းၼႃးႁဝ်း ပေႃးႁဝ်းဢမ်ႇပႂ်ႉပႃးဝႃႈၼႆၸိုင် ပိူၼ်ႈၵေႃႈတေမႃးၽဵဝ်ႈဢႃႈ တၵႃႇႁဝ်းၶဝ်။ ၼႆႉ လွင်ႈပႂ်ႉပႃးၸိူဝ်းၼႆႉ လူဝ်ႇပႂ်ႉပႃး။ ယဝ်ႉၵေႃႈ လိုဝ်ႈလၢႆးပၢႆၵမ်ႁဝ်းၵေႃႈ လူဝ်ႇပႂ်ႉပႃး ၼေႃႈ လူဝ်ႇပႂ်ႉပႃး။ ၽဵင်ႇထုင်းၵႂၢမ်းလၢတ်ႈ ၵႂၢမ်းလၢတ်ႈၵႂၢမ်းၸႃႁဝ်းၵေႃႈ လူဝ်ႇပႂ်ႉပႃး။ ၽဵင်ႇထုင်းႁဝ်းၵေႃႈ လူဝ်ႇပႂ်ႉပႃး။ သႃႇသၼႃႇႁဝ်းၵေႃႈ လူဝ်ႇပႂ်ႉပႃး။ ၸိူဝ်ႉၶိူဝ်းႁဝ်းၵေႃႈ လူဝ်ႇပႂ်ႉပႃး။ ပေႃးဢမ်ႇပႂ်ႉပႃးၸိူဝ်းၼႆႉ ဢႃႇရၵ်ႉၶသမ်ႇပတႃႇ ဢမ်ႇတဵမ်ထူၼ်ႈ ပေႃးၼႆ ၶိုၼ်ႈယႂ်ႇမႂ်ႇသုင်လႆႈ ဢမ်ႇၵတ်းယဵၼ်သိူဝ်းသႃႇလႆႈ။ ၵွပ်ႈၼၼ်လႄႈ ဢႃႇရၵ်ႉၶသမ်ႇပတႃႇ ႁဝ်းလူဝ်ႇလႆႈပႂ်ႉပႃး ႁိူၼ်းယေး တီႈယူႇတီႈသဝ်း ဝၢၼ်ႈႁဝ်း မိူင်းႁဝ်း ၸိူဝ်ႉႁဝ်း ၶိူဝ်းႁဝ်း ၽဵင်ႇထုင်း ၽႃႇသႃႇ ၵႂၢမ်းလၢတ်ႈ လိၵ်ႈလၢႆးႁဝ်း လူဝ်ႇပႂ်ႉပႃး တၵႃႇၶဝ် လူဝ်ႇပႂ်ႉပႃး။ ယႃႇဝႃႈသင် တၵႃႇႁဝ်းၵေႃႈ မီးသူၼ် မီးႁႆႈ မီးၼႃး တိုၵ်ႉႁႆႈလွၵ်းၼႃး လိၼ် ၼင်လိၼ်ဢွၼ်ႇၵူၺ်းၵေႃႈ လူဝ်ႇပႂ်ႉပႃး။ ပေႃးဢမ်ႇပႂ်ႉပႃးၵေႃႈ ဢမ်ႇလႆႈ တၵႃႇႁဝ်းၶဝ်။ ၵွပ်ႈၼၼ်လႄႈ မၢႆသွင်ၼႆႉ လူဝ်ႇပႂ်ႉပႃး ဢုတ်ႉၸႃႇၶူဝ်းၶွင်ႁဝ်း ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင်ၼေႃႈ။ လူဝ်ႇပႂ်ႉပႃး လိၵ်ႈလၢႆး ၽဵင်ႇငႄႈႁဝ်း ၽဵင်ႇထုင်းႁဝ်း ၵႂၢမ်းလၢတ်ႈႁဝ်း ၸိူဝ်းၼႆႉ လူဝ်ႇပႂ်ႉပႃးၼေႃႈ။ ၼႆႉမၢႆသွင်။ ၵမ်းၼႆႉ မၢႆသၢမ်မႃး ၵလျႃႇၼမိတ်ႉတသမ်ႇပတႃႇ ၼေႃႈ။ တေလႆႈႁဵတ်းၵေႃႉၵူၼ်းလီမီးပိင်ႇၺႃႇ၊ တေလႆႈႁဵတ်းၵေႃႉၵူၼ်းမီးသီႇလသိၼ်ထမ်း၊ တေလႆႈႁဵတ်းၵေႃႉၵူၼ်းမီးၵတိသဵတ်ႈၸႃႇ။ မိူၼ်ၼင်ႇတၵႃႇၶဝ် ႁဵတ်းၵူၼ်းၵႃႉၵူၼ်းၶၢႆ ပေႃးၼႆၸိုင် ၵႂႃႇပွင်ၺႃးၵူၼ်းမီးသိၼ်မီးထမ်း ၵူၼ်းမီးၵတိသဵတ်ႈၸႃႇ ပေႃးၼႆၸိုင် လႅၼ်ၵႂႃႇၼႆ။ တၵႃႇၶဝ် ႁဵတ်းသူႇၵေးၸိူဝ်းၼၼ်ႉ မီးဢႃႈ မီးၼႃႇ ၼႂ်းလေႃးၵၼႆႉၼေႃႈ ၼႂ်းပၢင်လူင်ၼႆႉ ၵႃႈငိၼ်းမၢင်ပွၵ်ႈ။ ၵွပ်ႈၼၼ်လႄႈ လူဝ်ႇႁဵတ်းၵေႃႉၵူၼ်းလီဝႃႈ။ ဢသေႇဝၼႃႇ ၸ ပႃႇလႃႇၼင်ႇ ပၼ်ႇတိတႃႇၼိၼ်ႇၸ သေႇဝၼႃႇ။ တေလႆႈႁဵတ်းသင်ၵေႃႈ တေလႆႈႁဵတ်းၵေႃႉၵူၼ်းလီ တေလႆႈဝႄႈၵူၼ်းမိူၵ်ႈ ၸႂ်ႈႁိုဝ်။ ဢသေႇဝၼႃႇ ၸ ပႃႇလႃႇၼင်ႇ ၵူၼ်း ၵူၼ်းမိူၵ်ႈၵူၼ်းလိူင်ႇ ၵူၼ်းမီးသိၼ်မီးထမ်းၼၼ်ႉ တေဢမ်ႇႁဵတ်းၵေႃႉဝႃႈ ၼေႃႈ။ ပၼ်ႇတိတႃႇၼိၼ်ႇၸ သေႇဝၼႃႇ တေလႆႈႁဵတ်းၵေႃႉၵူၼ်းမီးပိင်ႇၺႃႇ ၵူၼ်းမီးသိၼ်မီးထမ်းမႃး ၼႂ်းမင်ႇၵလႃႇသုတ်ႈၼၼ်ႉ ပဵၼ်မင်ႇၵလႃႇၼၼ်ႉ တၵႃႇႁဝ်းၶဝ် ပူႇၸႃႇၸ ပူႇၸၼေႇယၼမ်ႇ ဢၼ်ႁဝ်းပူႇၸေႃႇမူႇၸႃႇဝႆႈသႃၸိူဝ်း ၽြႃးတြႃးသင်ႇၶႃႇၸိူဝ်းၼႆႉ ပဵၼ်မင်ႇၵလႃႇၼႆႉ မီးသၢမ်ပႃးလူး။ မၢႆၼိုင်ႈၼႆႉ တေလႆႈဝႄႉၵူၼ်းမိူၵ်ႈၵူၼ်းလိူင်ႇ၊ မၢႆသွင်ၼႆႉ တေလႆႈႁဵတ်းၵေႃႉၵူၼ်းလီမီးပိင်ႇၺႃႇ၊ မၢႆသၢမ်ၼႆႉ တေလႆႈပူႇၸေႃႇမူႇၸႃႇ ၽြႃးတြႃးသင်ႇၶႃႇၼႆႉ ပဵၼ်မင်ႇၵလႃႇသၢမ်ပႃးၼၼ်ႉ။ ၵွပ်ႈၼၼ်လႄႈ ၵလျႃႇၼမိတ်ႉတသမ်ႇပတႃႇ ႁဝ်းလူဝ်ႇလႆႈႁဵတ်းၵေႃႉၵူၼ်းလီမီးပိင်ႇၺႃႇ ၵူၼ်းမီးသိၼ်မီးထမ်း ၵူၼ်းမီးၵတိသဵတ်ႈၸႃႇ ပေႃးၼႆၸိုင် ႁဵတ်းၵၢၼ်ဝၢၼ်ႈၵၢၼ်မိူင်းၵေႃႈလီ ၼေႃႈ၊ ႁဵတ်းၵၢၼ်ပၢႆးမၢၵ်ႈမီးၵေႃႈလီ ၼေႃႈ၊ ႁဵတ်းၵၢၼ်ဝၢၼ်ႈၵၢၼ်မိူင်းၵေႃႈ ပေႃးႁဵတ်းၵူၼ်းမိူၵ်ႈၵူၼ်းလိူင်ႇၵေႃႈ မၼ်းၶၢဝ်းယၢဝ်းလႆႈ မၼ်းၶၢဝ်းႁိုင်လႆႈ။ ဢၼ်ဝႃႈႁဝ်းၶႂ်ႈလႆႈဝၢၼ်ႈၶႂ်ႈလႆႈမိူင်း ၼႆ ႁဝ်းၵႂႃႇႁဵတ်းၵေႃႉၵူၼ်းမီးၵတိသဵတ်ႈၸႃႇ ၼိူဝ်ဝၢၼ်ႈၼိူဝ်မိူင်း ၼိူဝ်ၸိူဝ်ႉၼိူဝ်ၶိူဝ်း တႄႉတႄႉဝႃႈဝႃႈ ပေႃးၼႆၸိုင် ၼႆၵေႃႈ ႁဝ်းၸၢင်ႈတူၵ်းသုမ်းပိူၼ်ႈ ၼေႃႈ၊ တူၵ်းလွၵ်းပိူၼ်ႈ မႅၼ်ႈလွၵ်းပိူၼ်ႈ မူတ်းမူတ်းၼႆ။ ၵွပ်ႈၼၼ်လႄႈ ၵလျႃႇၼမိတ်ႉတသမ်ႇပတႃႇၼႆႉ ႁဝ်းလူဝ်ႇႁဵတ်းၵေႃႉၵူၼ်းလီမီးပိင်ႇၺႃႇ ၵူၼ်းလီသူႇတေႃႇၵွင်းဝႃႈ ႁဝ်းပွင်ၽေႃႇမၼ်း ၸင်ႇလႆႈၶိုၼ်ႈယႂ်ႇ ၼႂ်းလေႃးၵလေႃးၵီႇ ၸၢတ်ႈၼႆႉၵေႃႈ ၶိုၼ်ႈယႂ်ႇမႂ်ႇသုင်၊ ၸၢတ်ႈတေမႃးၵေႃႈ ၶိုၼ်ႈယႂ်ႇမႂ်ႇသုင် ပေႃးႁဵတ်းၵေႃႉၵူၼ်းလီ။ ပေႃးႁဵတ်းၵေႃႉၵူၼ်းမိူၵ်ႈၵူၼ်းလိူင်ႇ ၵူၼ်းမီးသိၼ်မီးထမ်း မီးၵတိသဵတ်ႈၸႃႇ ပေႃးၼႆၸိုင် ၸၢတ်ႈၼႆႉၵေႃႈ ႁဝ်းဢမ်ႇလႆႈၵတ်းယဵၼ်၊ ၸၢတ်ႈတေမႃးၵေႃႈ ႁဝ်းဢမ်ႇလႆႈၵတ်းယဵၼ် တၵႃႇႁဝ်းၵေႃႈဝႃႈ။ ၵွပ်ႈၼၼ်လႄႈ ဢူၺ်းလီ ဢူၺ်းလီၼႆဝႃႈၼႆႉ လူဝ်ႇႁဵတ်းၵေႃႉၵူၼ်းလီမီးပိင်ႇၺႃႇ ႁႂ်ႈပဵၼ်ဢူၺ်းလီၸိူဝ်းၼၼ်ႉၵွၼ်ႇ ၼေႃႈ။ ပေႃးပဵၼ်ပႃႇပမိတ်ႉတ ႁဵတ်းၵေႃႉၵူၼ်းမိူၵ်ႈၵူၼ်းလိူင်ႇ ပေႃးၼႆၸိုင် ႁဝ်းၵေႃႈၸရၢင်းၶဝ်ႈပႃးၵူၼ်းမိူၵ်ႈၵူၼ်းလိူင်ႇၵႂႃႇသေလႄႈ ၸၢတ်ႈၼႆႉၵေႃႈ ဢမ်ႇလႆႈၵတ်းယဵၼ်၊ ၸၢတ်ႈတေမႃးၵေႃႈ ဢမ်ႇလႆႈၵတ်းယဵၼ်ၼႆ။ ၼႆႉ ၽြႃးပဵၼ်ၸဝ်ႈဝႃႈ ၵလျႃႇၼမိတ်ႉတသမ်ႇပတႃႇ ႁႂ်ႈႁဵတ်းၵေႃႉၵူၼ်းၼႆႉ ၵူၼ်းလီဢိူဝ်ႈ၊ ႁႂ်ႈႁဵတ်းၵေႃႉၵူၼ်းၼႆႉၵေႃႈ တၵႃႇၶဝ် ႁဵတ်းၵေႃႉၵူၼ်းလီၼႆႉ ၵႂႃႇယူႇၵေႃႈလႄႈ ၵေႃႈလီဢိူဝ်ႈ၊ ပေႃးႁဵတ်းၵေႃႉၵူၼ်းမိူၵ်ႈၵူၼ်းလိူင်ႇၼႆႉ ၵႂႃႇယူႇလႄႈ ၵေႃႈဢမ်ႇလီ တၵႃႇၶဝ် ၼေႃႈ။ ၵႂႃႇတီႈဝၢၼ်ႈလႂ်ၵေႃႈ ပိူၼ်ႈပၢႆႈပိူၼ်ႈႁၵ်း ငိူင်ႉဝႄႈပိူၼ်ႈ ၶႂ်ႈထူပ်းၶႂ်ႈၺႃး ပေႃးဢမ်ႇမီးသိၼ်မီးထမ်း မီးၵတိသဵတ်ႈၸႃႇ ဢမ်ႇၸႂ်ႈသူႇတေႃႇၵွင်းၵူၼ်းလီ ပေႃးၼႆ သူႇတေႃႇၵွင်းၵူၼ်းလီၼႆႉ ၵႂႃႇလႄႈၵေႃႈ ပိူၼ်ႈပေႃးၶုမ်သႂ် ၶုမ်သႂ် မိူၼ်ၸိူင်ႉၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉၼၼ်ႉ တၵႃႇႁဝ်းၵေႃႈ တူၺ်းလူး ၼေႃႈ။ ဢမ်ႇလႆႈမွၵ်ႇလႆႈလႃးထႅင်ႈၼႆႉ ငိၼ်းၶၢဝ်ႇမႃး ဢၼ်ပႂ်ႉတူၺ်း ဢၼ်ပႂ်ႉလူႇပႂ်ႉဝႆႈ ပႂ်ႉပူႇၸေႃႇဝႆႈသႃ ၵူႈၽႃႇသႃႇၵူႈမဵဝ်းဢႃႉ မၼ်းၸႂ်ႈ ပုတ်ႉထၽႃႇသႃႇၵူၺ်း ၽႃႇသႃႇတၢင်ႇမဵဝ်းၵေႃႈ ဝႆႈဝႆႈသႃသႃ ၼႆႉ ပေႃးႁဵတ်းၵေႃႉၵူၼ်းလီ သူႇတေႃႇၵွင်းၼႆႉ မိူၼ်ၼၼ်ဝႃႈ ၼေႃႈ။ ၵလျႃႇၼမိတ်ႉတသမ်ႇပတႃႇ ၼေႃႈ။ ၵမ်းၼႆႉ မၢႆသီႇမႃး ပဵၼ်ၼင်ႇ သမႃႇၸီႇဝိတႃႇ ၼႆႉတႄႉၵေႃႈ ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင် ၸၢတ်ႈၼႆႉ ဢၼ်ၶဝ်ႈဢၼ်ဢွၵ်ႇၵေႃႈ လူဝ်ႇၽတ်ႉၽဵင်ႇၵၼ်ဝႃႈ တၵႃႇႁဝ်းၶဝ် မီးငိုၼ်းမီးၶမ်း ႁဝ်းလႆႈမႃးႁဵင် ၸၢႆႇ 2000 ၵူႈပိူၼ်ႈၸၢႆႇ 1000 ၼၼ်ႉ ၶိုၼ်ႈယႂ်ႇမႂ်ႇသုင်လႆႈ။ ႁဝ်းလႆႈမႃး 1000 ၸၢႆႇတႃႇၼႃႈႁိူၼ်း 500 ၼေႃႈ ဢဝ်ႁဵတ်းဢလုမ်းဢလၢင်း ၵႃႉႁဝ်း 500 ဝႃႈၼႆ ၶိုၼ်ႈယႂ်ႇမႂ်ႇသုင်။ ၼၼ်ႉပဵၼ် သမႃႇၸီႇဝိတသမ်ႇပတႃႇ ၼေႃႈ။ ၵွပ်ႈၼၼ်လႄႈ ၼႂ်းၵႃႈသီႇပိူင်သီႇမဵဝ်း ၶၢဝ်းယၢမ်းမၼ်းၵေႃႈလႆႈ ၵႃႈၼႆႉၼႃႇ။ သီႇပိူင်သီႇမဵဝ်း မိူဝ်ႈၵႆႈယၢင်ႇၵေႃႈ မၢႆၼိုင်ႈၼႆႉ တေလႆႈမီးတၢင်းၶတ်းၸႂ်၊ မၢႆသွင်ၼႆႉ တေလႆႈပႂ်ႉပႃးလုမ်းလႃး ဢုတ်ႉၸႃႇၶူဝ်းၶွင်ႁဝ်း၊ မၢႆသၢမ်ၼႆႉ တေလႆႈႁဵတ်းၵေႃႉၵူၼ်းလီ၊ မၢႆသီႇၼႆႉ ငိုၼ်းၶဝ်ႈငိုၼ်းဢွၵ်ႇ တေလႆႈၽတ်ႉၽဵင်ႇၵၼ်။ မီးလၢႆမဵဝ်း တၵႃႇၶဝ် မီးႁႃႈမဵဝ်း မီးသီႇမဵဝ်း ၼေႃႈ။ တႃႇၸၢတ်ႈၼႆႉ ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင်ၼႆ တေလႆႈႁဵတ်းၸွမ်းလၢႆမဵဝ်း သီႇမဵဝ်း ၼေႃႈ။ တေလႆႈႁဵတ်းၸွမ်းသီႇမဵဝ်း။ မၢႆၼိုင်ႈ တေလႆႈမီးတၢင်းၶတ်းၸႂ် ၼေႃႈ။ ၶတ်းၸႂ်တႃႇၼႃႈႁေႃတေႃႇႁိူၼ်း တႃႇဝၢၼ်ႈတႃႇၼႃး တႃႇၸိူဝ်ႉတႃႇၶိူဝ်းၸဝ်ႈၵဝ်ႇ တေလႆႈၶတ်းၸႂ်။ မၢႆသွင်မႃး တေလႆႈပႂ်ႉပႃးလုမ်းလႃး ၽဵင်ႇငႄႈၽဵင်ႇထုင်း လိၵ်ႈလၢႆးၽႃႇသႃႇၵႂၢမ်းလၢတ်ႈ ႁိူၼ်းယေး တီႈယူႇတီႈသဝ်း ဝၢၼ်ႈမိူင်းၸဝ်ႈၵဝ်ႇ တေလႆႈပႂ်ႉပႃး ၼေႃႈ။ မၢႆသၢမ်မႃး တေလႆႈႁဵတ်းၵေႃႉၵူၼ်းလီ သူႇတေႃႇၵွင်း။ မၢႆသီႇမႃး တေလႆႈငိုၼ်းၶဝ်ႈငိုၼ်းဢွၵ်ႇၼႆႉ ႁႂ်ႈၽတ်ႉၽဵင်ႇၵၼ်ၼႆႉ မီးလၢႆမဵဝ်း တၵႃႇၶဝ် မီးသီႇမဵဝ်း ပေႃးၼေႃႈ။ ၶွင်ၽၢၵ်ႇလၢၵ်ႈသွင်ႇမိူဝ်ႈၼႆႉ ဢၼ်တွင်းဝႆႉၵၼ် ၵူႈၵေႃႉၵူႈၵူၼ်း ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင် တေလႆႈႁဵတ်းၸွမ်းသီႇမဵဝ်း ၼေႃႈ။ ယဝ်ႉၵေႃႈ လိၵ်ႈလၢႆး ၵႂၢမ်းလၢတ်ႈ ၽဵင်ႇထုင်း ယၢင်ႇထႅင်ႈ ၽႃႇသႃႇ ႁဝ်းလၢတ်ႈမိူဝ်ႈၵႆႈ လိၵ်ႈလၢႆးႁေ ၵႂၢမ်းလၢတ်ႈႁေ ၽဵင်ႇထုင်းႁေ ၽႃႇသႃႇႁေ တၵႃႇၵေႃႈပွင်ႇၸႃႉ။ လိၵ်ႈလၢႆးၼႆႉ လိၵ်ႈလၢႆးႁဝ်းၸႃႉ တေလႆႈၶတ်းၸႂ်သွၼ်လိၵ်ႈသွၼ်လၢႆးႁဝ်း။ ၵမ်းၼႆႉ ၵႂၢမ်းလၢတ်ႈဝႃႈ ပဵၼ်ၵႂၢမ်းႁဝ်း တေလႆႈလၢတ်ႈၵႂၢမ်းႁဝ်း။ ၵမ်းၼႆႉ ၽဵင်ႇတုင်း တေလႆႈၼုင်ႈၶူဝ်းၽဵင်ႇတုင်းႁဝ်း။ မိူၼ်ၸိူင်ႉၼင်ႇ ၸၢဝ်းၶိူဝ်းၽႂ် ၸၢဝ်းၶိူဝ်းမၼ်းၼႃႇ၊ ၸၢဝ်းၶိူဝ်းပဢူဝ်းၵေႃႈ ၼုင်ႈၶူဝ်းပဢူဝ်းၼႃႇ တၵႃႇႁဝ်း၊ ၸၢဝ်းၶိူဝ်းတႆးၵေႃႈ ၼုင်ႈၶူဝ်းတႆးၼၼ်ႉၼႃႇ။ ၵမ်းၼႆႉ ႁဝ်းႁၵ်ႉၶိူဝ်းႁဝ်း ယဝ်ႉ ၸင်းၶိူဝ်းပိူၼ်ႈၵေႃႈ ယႃႇႁႂ်ႈပဵၼ်ဝႃႈ ၵူၼ်းႁဝ်းၼႆႉၼႃႇ။ လူဝ်ႇဝႆႉၽဵင်ႇပဵင်းၵၼ်။ ႁဝ်းႁၵ်ႉၶိူဝ်းႁဝ်းသေ ယႃႇပေသေႃႇၵႃးၶိူဝ်းပိူၼ်ႈ၊ ယႃႇပေလူလၢႆၶိူဝ်းပိူၼ်ႈၼေႃႈ။ ၶိူဝ်းပိူၼ်ႈ ႁၵ်ႉၶိူဝ်းပိူၼ်ႈသေ မႃးလူလၢႆၶိူဝ်းႁဝ်းၵေႃႈ ဢမ်ႇလီၼေႃႈ။ ၼႆႉ ႁဝ်းယူႇႁူမ်ႈႁွမ်းၸွမ်းၵၼ် ၼႂ်းမိူင်းတႆးၼႆႉ ပလွင် ပဢူဝ်းဝႃႈ တႆးဝႃႈ ၶၢင်ဝႃႈ ယၢင်းဝႃႈ မၢၼ်ႈဝႃႈ ၶႄႇဝႃႈ ၵလႃးဝႃႈ ၸိူဝ်းၼႆႉ ႁဝ်းလူဝ်ႇမေႃယူႇႁူမ်ႈႁွမ်းၸွမ်းၵၼ်။ ႁၵ်ႉၶိူဝ်းႁဝ်းသေ ၸင်းၶိူဝ်းပိူၼ်ႈၵေႃႈ ယႃႇႁႂ်ႈပဵၼ်ၼေႃႈ။ ၶိူဝ်းၽႂ်ၶိူဝ်းမၼ်း ဢွၼ်ၵၼ်လုမ်းလႃးသေလႄႈ ပႂ်ႉၽဵင်ႇထုင်းၽႂ်ၽဵင်ႇထုင်းမၼ်း ၽႃႇသႃႇၽႂ်ၽႃႇသႃႇမၼ်းၼေႃႈ။ လိၵ်ႈလၢႆး ၵႂၢမ်းလၢတ်ႈ ၽႃႇသႃႇ လိၵ်ႈလၢႆး ၵႂၢမ်းလၢတ်ႈ ၽဵင်ႇထုင်း ၽႃႇသႃႇ သီႇမဵဝ်းၼႆႉ တၵႃႇႁဝ်းၶဝ် ၸုမ်းဢွၼ်ႁူဝ်ၼမ်းၼႃႈၵေႃႈ လိၵ်ႈလၢႆး ၽဵင်ႇငႄႈတႆး တင်းမူတ်းတင်းသဵင်ႈၼႆႉၵေႃႈ ဢွၼ်ၵၼ် ပႂ်ႉပႃးလုမ်းလႃးၵႂႃႇ ႁႂ်ႈၶႅမ်ႉၶႅမ်ႉလႅပ်ႈလႅပ်ႈ ႁႂ်ႈၶိုၼ်ႈယႂ်ႇမႂ်ႇသုင်။ ဢၼ်လီတင်းလူင်ၼၼ်ႉ ဢဝ်ဝႆႉၼႂ်းပီၵဝ်ႇ 2116 ၼီႈၼၼ်ႉသေ ယႃႇပေဢဝ်ၶဝ်ႈမႃးၼႂ်းပီမႂ်ႇၼႃႇ။ ဢၼ်လီတင်းလူင်တင်းလၢႆၼၼ်ႉ ဢၼ်မီးၼႂ်းပီၵဝ်ႇၼၼ်ႉၵေႃႈ ဢဝ်ၶဝ်ႈမႃးၼႂ်းပီမႂ်ႇၼႆႉသေလႄႈ သိုပ်ႇႁဵတ်းသၢင်ႈၵႂႃႇ ပေႃးၼႆၸိုင် လွင်ႈၶတ်းၸႂ်သီႇမဵဝ်း မိူဝ်ႈၵႆႈႁဝ်းလႆႈလၢတ်ႈၼႄမႃး ၵၢၼ်ၶိုၼ်ႈယႂ်ႇမႂ်ႇသုင် ၵၢၼ်ၽွမ်ႉသဵင်ပဵင်းပၢၵ်ႇၵၼ် ၵၢၼ်တူၵ်းတႅမ်ႇတူၵ်းယေႃႈ ဢၼ်ပဵၼ်မႃးတင်းလူင်ၼၼ်ႉ တေလႆႈလိုမ်းဝႆႉၼႂ်းပီၵဝ်ႇသေ ယႃႇပေဢဝ်ၶဝ်ႈမႃးၼႂ်းပီမႂ်ႇၼေႃႈ။ ၵမ်းၼႆႉ မၢႆသွင်ဢႃႉ ၶတ်းၸႂ်မၢႆသွင်ဢႃႉ ၵၢၼ်ၶိုၼ်ႈယႂ်ႇမႂ်ႇသုင် ၵၢၼ်တူၵ်းတႅမ်ႇတူၵ်းယေႃႈ ၵၢၼ်ၽွမ်ႉသဵင်ပဵင်းပၢၵ်ႇၵၼ် ဢၼ်ပႆႇပဵၼ်မႃးၼၼ်ႉ ၼင်ႇႁိုဝ်တေဢမ်ႇပဵၼ်မႃး ႁဝ်းတေလႆႈၶတ်းၸႂ်။ မၢႆသၢမ်ဢႃႉ ၵၢၼ်ၶိုၼ်ႈယႂ်ႇမႂ်ႇသုင် ၵၢၼ်ၽွမ်ႉသဵင်ပဵင်းပၢၵ်ႇၵၼ် ၵၢၼ်ၶဝ်ႈဢွၵ်ႇႁႃၵၼ် ၵၢၼ်ၶိုၼ်ႈယႂ်ႇမႂ်ႇသုင် လိၵ်ႈလၢႆးလႄႈသင် ၽဵင်ႇငႄႈပဵင်းၵႂၢမ်းလႄႈသင် ၵႂၢမ်းလၢတ်ႈလႄႈသင် ၽႃႇသႃႇလႄႈသင် ၸိူဝ်းပႆႇပဵၼ်မႃးၼၼ်ႉ တေလႆႈၶတ်းၸႂ်ႁႂ်ႈပဵၼ်မႃး။ ၵမ်းၼႆႉ မၢႆသီႇဢႃႉ ၵၢၼ်ၶိုၼ်ႈယႂ်ႇမႂ်ႇသုင် ဢၼ်ႁဵတ်းမႃးတင်းလူင်ၼၼ်ႉ ၶိုၼ်ႈယႂ်ႇမႂ်ႇသုင်ယဝ်ႉၼႆ သိုပ်ႇႁဵတ်းသေလႄႈ ႁႂ်ႈၶိုၼ်ႈယႂ်ႇမႂ်ႇသုင်မႃး ထႅင်ႈတီႈၼႆႈၼႆ တေလႆႈၶတ်းၸႂ်ၼႆ လွင်ႈၶတ်းၸႂ်သီႇမဵဝ်းၼႃႇ။ လွင်ႈၶတ်းၸႂ်သီႇမဵဝ်း လွင်ႈၶိုၼ်ႈယႂ်ႇသီႇပိူင်ၼႆ လႆႈႁေႃးလႆႈလၢတ်ႈၼႄမႃး ၵႃႈၼႆႉၵေႃႈ ပေႃးတၵႃႇႁဝ်းၶဝ် ၵေႃႈၶွင်ၽၢၵ်ႇ ပီမႂ်ႇတႆး 2117 ပီမႂ်ႇၼိုင်ႈဝၼ်းမိူဝ်ႈၼႆႉၼႆ မီးၵႃႈၼႆႉသေ တၵႃႇႁဝ်းၶဝ် ၸုမ်းၵေႃလိၵ်ႈလၢႆးလႄႈ ၽဵင်ႇငႄႈတႆး တင်းမူတ်းတင်းသဵင်ႈၼႆၵေႃႈ ယႃႇပေပႅတ်ႈၸိူဝ်ႉပႅတ်ႈၶိူဝ်း ယႃႇပေလူင်ပေလိုမ်း ၸိူဝ်ႉႁဝ်း ၶိူဝ်းႁဝ်း ၽႃႇသႃႇႁဝ်း ၵႂၢမ်းလၢတ်ႈႁဝ်း လိၵ်ႈလၢႆးႁဝ်း ယႃႇပေပဵၼ်ပမႃႇတတြႃး ႁႂ်ႈပဵၼ်ဢပ်ႉပမႃႇတတြႃး မီးသတိတြႃးသေသေ ၵၢၼ်ၸိူဝ်ႉၶိူဝ်းၸဝ်ႈၵဝ်ႇ လိၵ်ႈလၢႆးၸဝ်ႈၵဝ်ႇ ဝၢၼ်ႈမိူင်းၸဝ်ႈၵဝ်ႇ ၼႆႉ ပေႃးၸဝ်ႈၵဝ်ႇဢမ်ႇႁဵတ်း ၽႂ်မႃးႁဵတ်းပၼ်။ ၶိူဝ်းၽႂ်ၶိူဝ်းမၼ်းၵေႃႈ ပိူၼ်ႈမီးလိၵ်ႈလၢႆး ပိူၼ်ႈမီးၽဵင်ႇထုင်း ပိူၼ်ႈမီးၽႃႇသႃႇ ပိူၼ်ႈမီးၵႂၢမ်းလၢတ်ႈ ႁင်းၽႂ်ႁင်းမၼ်း။ ႁဝ်းပဵၼ်တႆးၼႆၵေႃႈ ႁဝ်းၵေႃႈမီးလိၵ်ႈလၢႆး ၵႂၢမ်းလၢတ်ႈ ၽႃႇသႃႇ ၽဵင်ႇထုင်း ႁဝ်းၼႆၵေႃႈ ႁဝ်းလူဝ်ႇပဵၼ်ဢပ်ႉပမႃႇတတြႃး ဢမ်ႇလူင်ဢမ်ႇလိုမ်းသေလႄႈ ႁႂ်ႈတွင်းၵိုမ်းသေလႄႈ ၶတ်းၸႂ်သေလႄႈ သိုပ်ႇႁဵတ်းသၢင်ႈၵႂႃႇ ႁႂ်ႈၶိုၼ်ႈယႂ်ႇမႂ်ႇသုင် ၼႂ်းပီ 2117 ၼီႈ ၵႂႃႇဝၼ်းတႃႇမိူဝ်းၼႃႈ။ မဵဝ်းဢမ်ႇလူင် မဵဝ်းဢမ်ႇလီတင်းလူင် မဵဝ်းဢမ်ႇႁူင်တင်းလၢႆ မဵဝ်းဢၼ်ဢမ်ႇၵိၵ်ႈဢမ်ႇလူဝ်ႇ တင်းလူင်တင်းလၢႆၸိူဝ်းၼၼ်ႉ ယႃႇပေၶဝ်ႈမႃးၸူးၼႂ်းပီတႆး 2117 ၼီႈ ပီမႂ်ႇတႆး တႄႇမိူဝ်ႈၼႆႉၵႂႃႇ ၼႆၵေႃႈ တၵႃႇႁဝ်းၶဝ် တင်းမူတ်းတင်းသဵင်ႈ ၼင်ႇၵႃႈၵၢင်ၸႂ် မုင်ႈမွင်းယိူင်းဢၢၼ်း ၶႂ်ႈလႆႈၶႂ်ႈပဵၼ် ၶႂ်ႈၶိုၼ်ႈယႂ်ႇမႂ်ႇသုင် ၵႂႃႇဝၼ်းတႃႇမိူဝ်းၼႃႈၼၼ်ႉၼႆၵေႃႈ ႁႂ်ႈတဵမ်ထူၼ်ႈ ႁႂ်ႈမူၼ်ႈၸႂ်ၵၼ် ၵူႈၵေႃႉၵူႈၵူၼ်းသေၵမ်း။ ပေႃးဝႃႈထိုင်မႃး ဢၼ်တီႈမေႃၸႃႉ ဢၼ်တီႈမႃး ပေႃးဝႃႈၵမ်းလိုၼ်းသုတ်းၼၼ်ႉ ႁႂ်ႈလႆႈဢွၼ်ၵၼ်တူၵ်းပဵၼ် သုၶပတိပတႃႇ ၵႅပ်ႈပႃႇပိၺ်ႇၺႃႇ ပုၵ်ႉၵူဝ်ႇ ၵႅင်ႈတြႃးၵေႃႈလႆႈငၢႆႈ လႆႈတြႃးၵေႃႈလႆႈငၢႆႈ လႆႈဢွၵ်ႇပၢႆႈသေၵိလေႇသႃႇ 1500 သေလႄႈ ႁႂ်ႈလႆႈၵုပ်ႉၵပ်းၸပ်းၶဝ်ႈၼႂ်းမၵ်ႉသီႇပႃး ၽူဝ်ႇသီႇပႃး ၼိပ်ႉပၢၼ်ႇတြႃးမျၢတ်ႈၼၼ်ႉၵၼ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈသေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၶေႃႈယၢမ်းလဵဝ်ၵႃႈ တေပဵၼ်ၽွၼ်းလီၵုသူဝ်ႇၶႃႈ။ ၵုသူဝ်ႇမီးတီႈလႂ် မီးယႂ်ႇမီးၼမ် ႁဝ်းၶႃႈၸႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်လႄႈ သဵင်ၽီသဵင်သၢင် သဵင်သတ်းသဵင်ၵူၼ်း ၵုၼီႇယသတ်ႉတဝႃႇ ၼႂ်းသၵ်ႉၵျႃႇဝလႃႇ ဢၼၼ်ႇတသၵ်ႉၵျႃႇဝလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တႃႇၼမျႃး သီႇလမျႃး ၽႃႇဝၼႃႇမျႃး ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းၶူင်တူၵ်းၽႆး ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတၢင်းႁွတ်ႈ ပီႈယွတ်ႈသိူဝ်းသႃႇ ဢမတ ၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢေႃႈ ၸဝ်ႈၼင်ႇၵၼ် ၼႂ်းယၢမ်းလဵဝ် ႁႂ်ႈၵေႃႉလႆႈယူႇၼၢင်းၶျၢမ်းသႃႇ ႁႂ်ႈမီးမင်ႇၵလႃႇ ၵႂႃႇဝၼ်းတၢင်းမိူဝ်းၼႃႈ ၼႂ်း 2117 ၼၼ်ႉ ဢၼ်မီးတၢင်းလူင် ဢၼ်လူင်တင်းလၢႆ ႁႂ်ႈလႆႈၵႆတူဝ် ၵႆၸိတ်ႉ ၵႆႁိူၼ်း ၵႆယေး ၵႆမဵဝ်း ၵႆဝဵင်း ၵႆဢရၵ်ႉ ယူႇတၼ်းႁဝ်းၶႃႈ တၵႃႇတႄႉၶႃႈ တင်းသဵင်ႈၼႆႉ တၵႃႇၼိမၢၼ်ႇ ပၼ်ပၢင်းထိုင် သြႃႇၸဝ်ႈ သင်ႇၶႃႇၸဝ်ႈၶဝ် လွတ်ႈၽတ်းၽေႃးပၼ် ၵမ်ႇပဝႃႇ ဢၼ်ႇတရႄႇ တင်းသဵင်ႈတင်းၶႃႈ။ မိူဝ်ႈၼႆႉ ဝၼ်းၼႆႉ ပီတႆး 2117 လိူၼ်ၸဵင်မႂ်ႇ 1 ဝၼ်း ပီမႂ်ႇ 1 ဝၼ်း 1 ၶမ်ႈၼႆႉလႄႈ ၼင်ႇႁိုဝ် တၵႃႇႁဝ်းၶဝ် ဢၼ်ယူႇသဝ်း ၼႂ်းၵမ်ႇၽႃႇလေႃးၵ တင်းမူတ်းတင်းသဵင်ႈလႄႈသင်၊ ၼႂ်းၸိုင်ႈမိူင်းတႆး ၼႂ်းၸိုင်ႈတိူင်းမိူင်းတႆးႁဝ်း တင်းသဵင်ႈလႄႈသင်၊ ၼႂ်းတူင်ႇဝဵင်းပၢင်လူင်ႁဝ်း တင်းမူတ်းတင်းသဵင်ႈလႄႈသင်၊ ႁႂ်ႈပေႃးလႆႈယူႇငၢမ်းၶျၢမ်းသႃႇ ၽေးၵၢင်းယၢၼ်ၵၢင်းၼၼ်ႉၼႆ ပိုင်ႈဢဝ်ၵုင်ႇၽုမ်းမုၼ်ငဝ်း ၽြႃးပဵၼ်ၸဝ်ႈႁဝ်းၶဝ် ၵူႈသူႇၵူႈတူၼ် ၵူႈမုၼ်ၵူႈၸဝ်ႈပႃး ၸိူဝ်းၼၼ်ႉလႄႈသင်၊ ၸဝ်ႈပိတ်ႉၸေႇၵပုတ်ႉထၶဝ်ၸဝ်ႈ ၵူႈတူၼ်ၵူႈပႃးလႄႈသင်၊ ၸဝ်ႈရႁၼ်းတႃႇၶဝ်ၸဝ်ႈ ၵူႈသူႇၵူႈတူၼ် ၵူႈမုၼ်ၵူႈပႃး ၸိူဝ်းၼၼ်ႉလႄႈသင် ၼႆမူႇ ပိုင်ႈဢဝ်ၵုင်ႇၽုမ်းမုၼ်ငဝ်းၶဝ်ၸဝ်ႈ ၵူႈတူၼ်ၵူႈပႃးသေလႄႈ ႁႂ်ႈတၵႃႇႁဝ်းၶဝ် တူင်ႇဝဵင်းပၢင်လူင် တင်းမူတ်းတင်းသဵင်ႈ ၵူၼ်းၼႂ်းၵမ်ႇၽႃႇ တင်းမူတ်းတင်းသဵင်ႈ ၽေးၵၢင်းယၢၼ်ၵၢင်းၼႆလႄႈ သြႃႇၸဝ်ႈသင်ႇၶႃႇၸဝ်ႈၶဝ် ဢဝ်ၸႂ်မဵတ်ႉတႃႇ တမ်းပၢင်းတၢင်းၼႃႈသေ သုတ်ႇမုၼ်းၼွတ်ႈႁေႃး ဢၼ်ႇတရႄႇၵၢင်း ၵမ်ႇမဝႃႇၸႃႇ ၵူႈၸဝ်ႈၵူႈတူၼ်ၵူႈပႃးသေၵမ်းတီႈၶႃႈဢေႃႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး သမ်ႇမႃႇသမ်ႇပုတ်ႉထသ်ႉသ။ သုၼႃႇတု မေႇ ၽၼ်ႇတေႇ သင်ႇၶေႃး ယေႃးသေႃး ဢိမသ်မိင်ႇ ၵေႇ ဢိမသ်မိင်ႇ ၵေႇ ဢုပႃႇသရေႇ ပတိတေႃး သပ်ႉပၵႃႇရိၵေႃး ဢၼ်ႇတရႃႇယေႃး ပရိစ္ဆေႇယေႃး ယတိ သင်ႇၶသ်ႉသ ပတၵရံ သင်ႇၶေႃး တင်ႇ ဢိမသ်မိင်ႇ ထၼ်ႇတေႇ ဢိမသ်မိင်ႇ ဢၼုပႃႇသရေႇ ပတိတင်ႇ သပ်ႉပၵႃႇရိၵံ ဢၼ်ႇတရႃႇယံ ပရိစ္ဆေႇယံ ဢၼၼ်ႇတရႃႇယိၵၸီႇဝိတႃႇၼံ သပ်ႉပရေႃးၵႃႇၼုၵမ်ႇပၵႃႇၼံ သပ်ႉသရုပေႇတဝိသႃႇရတႃႇၼံ သပ်ႉပဝေႇရၸိတ်ႉတႃႇၼံ သတၼိၼ်ႇၸ သမ်ႇမႃႇသမ်ႇပုတ်ႉထႃႇၼံ ဢတ်ႉထဝီႇသတိယၸ သမ်ႇမႃႇသမ်ႇပုတ်ႉထႃႇၼံ ဢၼေႇၵသတၵေႃးတိၼိၼ်ႇၸ သဢရႁၼ်ႇတပိတ်ႉၸေႇၵပုတ်ႉထႃႇၼံ သမ်ႇမႃႇသမ်ႇပုတ်ႉထႃႇၼံ ဢၼုၽႃႇဝေႇၼ သမုၼီႇယ ႁိတ်ႉထႃႇယတိ။ သုၼႃႇတု မေႇ ၽၼ်ႇတေႇ သင်ႇၶေႃး ဢိမသ်မိင်ႇ ထၼ်ႇတေႇ ဢိမသ်မိင်ႇ ထႃႇၼုပႃႇသရေႇ ပတိတေႃး သပ်ႉပၵႃႇရိၵေႃး ဢၼ်ႇတရႃႇယေႃး ပရိစ္ဆေႇယေႃး သင်ႇၶေႃး တင်ႇ ဢိမသ်မိင်ႇ ထၼ်ႇတေႇ ဢိမသ်မိင်ႇ ထႃႇၼုပႃႇသရေႇ ပတိတင်ႇ သပ်ႉ sabbakālikaṃ antarāyaṃ parisāya anantarāyikajīvitānaṃ sabbalokānukampakānaṃ dasapaṭupetavisāratānaṃ sabbaveramajitānaṃ saddhañca sammāsambuddhānaṃ aṭṭhavīsatiyāca sammāsambuddhānaṃ anekasatakoṭinañca sahassaṃ paccekabuddhānaṃ ānubhāvena samupaṇṇeyya āyasmato khamati etassa imasmiṃ ṭhāne imasmiṃ ṭhānūpasane tassa sabbakālikassa antarāyassa parisāyassa sammāsambuddhānaṃ aṭṭhavīsatiyāca sammāsambuddhānaṃ anekasatakoṭinañca sahassaṃ paccekabuddhānaṃ sammāsambuddhānaṃ ānubhāvena samupaṇṇeyya so tuyhaṃ nāssa nakkhamati so pāceyya samūhato so saṅghena imasmiṃ ṭhāne imasmiṃ ṭhānūpasane patiṭṭho sabbakāliko antarāyo parisāyo sahassaṃ paccekabuddhānaṃ sammāsambuddhānaṃ ānubhāvena khamati saṅghassa tasmā tuṇhī evametaṃ dhārayāmi. Sādhu, sādhu, sādhu. ဢေႃႈ ဢၼ်လၢတ်ႈသမ်ႇပုတ်ႉထေႇၶႃႈ။ သမ်ႇပုတ်ႉထေႇ အႃႇသဝေႇတိဉ္ႇသ သႃႇတတိဉ္ႇသ သႁသ်ႉသၵေႇ ပဉ္ၸသတသႁသ်ႉသၼေႇ ၼမႃႇမိ သီႇလတမႁင်ႇ ဢပၵႃႇ ဝတုၵႃႇ ၵင်ႇၵႃႇ ဢၼၼ်ႇတႃႇ ၼိပ်ႉပုတႃႇ ၸိၼႃႇ တေႇသင်ႇ ထမ်ႇမဵၼ်ႇၸ သင်ႇၶဵၼ်ႇၸ ဢၼ်ႇတရေႇၼ ၼမႃႇမႁင်ႇ ၼမၵရႃႇၼုၽႃႇဝေႇၼ ႁိတွႃႇ သပ်ႉပေႇ ဢုပတဝေႇ ဢၼေႇၵႃႇ ဢၼ်ႇတရႃႇယႃႇပိ ဝိၼသ်ႉသတု ဢသေႇသတေႃး။ သႃႇထု သႃႇထု သႃႇထု။ ဢေႃႈ တူဝ်ၼင်ႇၸိူင်ႉၼႆ ယၢမ်းလဵဝ်ၶႃႈ တေမႃးႁဵတ်းပဵၼ်ၵၢၼ်ၼႆႉၵေႃႈ မူႇၵုသူဝ်ႇၵိင်ႇယူႇ ထွမ်ႇငိၼ်းပရိၼ်ႇတေႃႇတြႃး တေႃႇၽြႃးပဵၼ်ၸဝ်ႈ ယဝ်ႉယႃႇသေၵၢၼ်ၼႆႉ ငၢမ်းယၢမ်းလဵဝ် ဝႃႈၼႆႉ တင်းသဵင်ႈ တဵမ်ၶိင်းတဵမ်ၼၢႆး တဵမ်ယိင်းတဵမ်ၸၢႆး မိူဝ်ႈႁဝ်းၶႃႈႁဵတ်းပဵၼ်ၵၢၼ်ၼႆႉၵေႃႈ မူႇၵုသူဝ်ႇယူႇၼၼ်ႉ ၵူဝ်လႆႈၽိတ်းၼႅၼ်ႈၼၼ်ႉ ပဵၼ်ၵႃႇယၵမ်ႇသၢမ်ပႃး ဝၸီႇၵမ်ႇသီႇပႃး မၼေႃးၵမ်ႇသၢမ်ပႃး ၼႂ်းၵၢၼ်ၵုသူဝ်ႇလူင် 10 ပႃးၸိူဝ်းၼၼ်ႉ ၸင်ႇပဵၼ်ဢၼမတၵ ႁၼ်ယၢမ်းၵႃႈလဵဝ်ၼႆႉ ပေႃးဝႃႈႁဝ်းၶႃႈ တၵႃႇတႄႇၵႃႇတင်းသဵင်ႈ လႆႈၽိတ်းၼႅၼ်ႈၼၼ်ႉ ၼင်ႇႁိုဝ်ပေႃးတေပွႆႇဝၢင်းၶႂၢမ်းလူတ်း ၶႂၢမ်းၽၢပ်ႇၼႂ်းႁဝ်းႁႃး ဢၼ်ၼႆႉ တွၼ်ႈၼင်ႇၸမ်ၵႆ ယႃႇလႆႈပဵၼ်ၽၢပ်ႇပဵၼ်ၼမ်ၼၼ်ႉ ယၢမ်းလဵဝ် တဵမ်ၶိင်းတဵမ်ၼၢႆး တဵမ်ယိင်းတဵမ်ၸၢႆး ဝၢၼ်ႈၵၼ်ယွၼ်းတွၼ်းဝႆႈ လူႇပူႇၸေႃႇၵၼ်ႇတေႃး တၵ်းလီၽြႃးရတၼႃႇ တြႃးရတၼႃႇ သင်ႇၶႃႇရတၼႃႇၼၼ်ႉ လူမ်းသိၼ်လူမ်းထမ်းထႅင်ႈၶိင်ႇၶႃႈ။ ဢေႃးၵႃႇသ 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 ရတၼႃႇမျၢတ်ႈၸဝ်ႈသၢမ်ပႃး လႆႈၵမ်ႇၽြႃးသၢမ်ယိူင်ႈ ၵူဝ်လႆႈပိူင်ႈၽိတ်းၵႂႃႇ ဢထမ်ႇမႃႇသၵ်းယိူင်ႈ ၶိူင်ႈလႆႈႁႆႈမူတ်းၸၢင်ႇ ၵူႈၶႃႈၸၢင်ႈၵႂၢမ်းဝၢင်းၵူႈဝႆႈ ႁႂ်ႈလႆႈထူၼ်ႈသင်ၶႃႇ ပုၼ်ႇၼႃႇၶွၼ်ႈယေႃး ယွၼ်းၵၼ်ႇတေႃးဝႆႈတီႈၶႃႈဢေႃႈ။ သပ်ႉပရေႃးၵႃႇဝိၼိမုတ်ႉတေႃး သပ်ႉပသၼ်ႇတႃႇ ပဝေႇသိတေႃး သပ်ႉပဝေႇရမတိၵၼ်ႇတေႃး ၼိပ်ႉပုတေႃး ၸ တုဝံ ၽဝ သပ်ႉပေႇတိယေႃး ဝိဝေႇသၼ်ႇတု သေႃးၵေႃး ရေႃးၵေႃး ဝိၼႃႇသၼ်ႇတု မႃႇတေႇ ပဝတ်ႉတဝၼ်ႇတရႃႇယ သုၶီႇ တီႇၶႃႇယုၵေႃး ၽဝ ဢၽိဝႃႇတၼသီႇလိသ ၼိတ်ႉၸံ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝတ်ႉထၼ်ႇတု ဢႃႇယု ဝၼ်ႇၼေႃး သုၶင်ႇ ပလင်။ သႃႇထု သႃႇထု သႃႇထု။ ပုတ်ႉထသႃႇသၼင်ႇ ၸိရင်ႇ တိတ်ႉထတု။ ပုတ်ႉထသႃႇသၼင်ႇ ၸိရင်ႇ တိတ်ႉထတု။